မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ သြႃႇမိူင်းလီ ဢွၵ်ႇလၢႆးၵၢၼ် ဢွၵ်ႇလၢႆးၵၢၼ် လၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် မီးယူႇသၢမ်တွၼ်ႈ။ တွၼ်ႈထီႉၼိုင်ႈၼႃႇ တွၼ်ႈထီႉၼိုင်ႈၼႆႉ ၶႃႈတေပၼ် ၵႃႇထႃႇ ငၢႆႈငၢႆႈ ယဝ်ႉၵေႃႈ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းမီးငိုၼ်းမီးၶမ်း မီးၵိၼ်မီးၸႂ်ႉ ၵိၼ်ဢမ်ႇသဵင်ႈ ၸၢႆႇဢမ်ႇသဵင်ႈ။ ဢၼ်ၼႆႉ တွၼ်ႈထီႉၼိုင်ႈၶႃႈၼႃႇ။ ၵမ်းၼႆႉ ငၢႆႈငၢႆႈ ၸိူင်ႉႁိုဝ်ၶႃႈလႃႇၼႆ ပေႃးဝႃႈ ၵႃႇထႃႇၼႆႉ မီးၵူၼ်းမေႃမၼ်း ၶႂ်ႈဝႃႈ မေႃၵူႈၵေႃႉၶႃႈ။ ၵူၼ်းမေႃမၼ်း မေႃၵူႈၵေႃႉ။ ၵမ်းၼႆႉ သြႃႇမိူင်းလီ လႆႈဢၢၼ်ႇၼႂ်းပပ်ႉလိၵ်ႈမၢၼ်ႈ ပပ်ႉလိၵ်ႈမၢၼ်ႈၶႃႈၼႃႇ။ ပဵၼ်လိၵ်ႈမၢၼ်ႈၼႆႉ ၶဝ်တႅမ်ႈဝႃႈ ၵႃႇထႃႇပွင်ၶျူၵ်ႉ ၽူင်းၵီးတေႃးၵႃႇထႃႇ ၼႆဝႃႈ။ ၵမ်းၼႆႉသမ်ႉ ၼမ်ၼႃႇ ၵႃႇထႃႇၼႆႉ မိူဝ်ႈၼႆႉ ၶႃႈတေမႃးပၼ်ႁႂ်ႈပုၵ်ႉၼိုင်ႈ ငၢႆႈငၢႆႈ ယဝ်ႉၵေႃႈ လႆႈဢၵျူဝ်းမၼ်းၶႃႈၼေႃႈ။ ပေႃးဝႃႈ သြႃႇမိူင်းလီ လႆႈသိုပ်ႇၽူင်းၵႂႃႇတီႈ ပိူၼ်ႈပဵၼ်သြႃႇ ပိူၼ်ႈပဵၼ်သြႃႇမႃး ဢွၼ်တၢင်းႁဝ်း ၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉ ၶႃႈၵႂႃႇတိူင်ႇပၢင်ႇၶဝ်တူၺ်း ၶႃႈထၢမ်ၶဝ်တူၺ်း ၶႃႈတိူင်ႇပၢင်ႇၶဝ်ဝႃႈ ၶႃႈဢၢၼ်ႇၺႃးၼႂ်းလိၵ်ႈမၢၼ်ႈၼႆႉ ၵႃႇထႃႇၼႆႉဝႃႈၼႆ ပေႃးလွတ်ႈၵႃႇထႃႇၼႆႉ လႆႈငိုၼ်းလီဝႃႈ ၸွင်ႇလႆႈၸၢမ်းတူၺ်းၼႆ ၶႃႈၵေႃႈထၢမ်ၶဝ်။ ၶဝ်ဝႃႈ ၵႃႇထႃႇၼႆႉ မီးၵူၼ်းၸႂ်ႉၼမ် မီးၵူၼ်းဢဝ်ၸႂ်ႉၼမ်ၼႃႇယဝ်ႉ ၼႆဝႃႈ။ မၼ်းမီးမႃးႁိုင်ၼႃႇယဝ်ႉ ၵႃႇထႃႇၼႆႉ မၼ်းဢမ်ႇၸႂ်ႈဝႃႈမီးတူဝ်လဵဝ်ၵူၺ်း။ ပေႃးဝႃႈ ပပ်ႉဢၼ်လုင်းသြႃႇႁၼ်ၼႆႉၵေႃႈ ပဵၼ်ပပ်ႉၵဝ်ႇၵဝ်ႇဢႃႉၼႃႇ မၼ်းၵဝ်ႇဢႃႉ ၵဝ်ႇတႄႉၵဝ်ႇဝႃႈဢႃႉၼႃႇ ပဵၼ်ပပ်ႉၵဝ်ႇပပ်ႉမွၼ်းၶဝ်။ ၵႃႇထႃႇၼႆႉ ငၢႆႈၼႃႇ ယဝ်ႉၵေႃႈ မေႃၵူႈၵေႃႉၼႃႇ။ ၵူၺ်းၵႃႈ တေမီးလွၵ်းလၢႆးၸႂ်ႉႁႂ်ႈၵႃႈၼၼ်ႉၼႃႇၵႃႈ။ ပေႃးၵေႃႈမႃး ၼိူဝ်ႉၵႃႇထႃႇၼၼ်ႉတႄႉ သူၸဝ်ႈမေႃၵူႈၵေႃႉၶႃႈ။ ပေႃးဝႃႈ သြႃႇမိူင်းလီလၢတ်ႈပႃးၼႆ သူၸဝ်ႈဝႃႈ ဢေႃႈ မဵဝ်းၼႆႉႁဝ်းၵေႃႈမေႃၼႆ သူမေႃၵူႈၵေႃႉၼႃႇ သူၸဝ်ႈမေႃၵူႈၵေႃႉၼႃႇ။ ဢၼ်ၼႆႉၼႃႇ တႆးၵေႃႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် တိုၼ်းမေႃၵူႈၵေႃႉၼႃႇ။ ၵူၼ်းမေႃတႄႉ မေႃၵူႈၵေႃႉ ၵူၺ်းၵႃႈ လၢႆးၸႂ်ႉမၼ်းၼႃႇ လွၵ်းလၢႆးမၼ်းၼႃႇ ဢၼ်ပဵၼ်ၵႃႇထႃႇမၢၵ်ႈမီးၶႃႈဝႃႈၼႆ ပဵၼ်ၵႃႇထႃႇမီးငိုၼ်း မီးၵိၼ်မီးၸႂ်ႉၶႃႈဝႃႈၼႃႇ ၵႃႇထႃႇမၢၵ်ႈမီး။ ၵႂၢမ်းမၢၼ်ႈၼၼ်ႉ တႅမ်ႈဝႆႉဝႃႈ ၼမေႃးငႃးၶႅတ်ႉ ၸီးပွႃးတႅတ်ႉ ၼႆၶႃႈဝႃႈ။ ပေႃးပိၼ်ႇၵႂၢမ်းတႆးႁဝ်းၵေႃႈဝႃႈ ၼမေႃးႁႃႈၵမ်း မၢၵ်ႈမီးငိုၼ်းၶမ်း၊ ၼမေႃးႁႃႈၵမ်း ပၢႆးမၢၵ်ႈမီးၶိုၼ်ႈ ၼေႃႈ။ ပွင်ႇဝႃႈၸိူင်ႉၼၼ်ၵူၺ်း။ ၵမ်းၼႆႉ ၼမေႃးႁႃႈၵမ်းၼႆႉ ဢဝ်ၼပ်ႉမၢၵ်ႇ ၼပ်ႉမၢၵ်ႇၼပ်ႉၶႃႈ။ သိုဝ်ႉမၢၵ်ႇၼပ်ႉႁေၵေႃႈ ၼပ်ႉမၢၵ်ႇၼပ်ႉၼႆၶႃႈ မၢၵ်ႇၼပ်ႉ။ ဢၼ်ၼႆႉ ပိူၼ်ႈႁွင်ႉမၢၵ်ႇၼပ်ႉၶႃႈ။ ပေႃးဝႃႈႁဝ်း ၵၢင်ၼႂ်ၸဝ်ႉ ႁဝ်းတိုၼ်ႇမႃးၼႆ ဢဝ်ၼပ်ႉမၢၵ်ႇၼပ်ႉၶႃႈဝႃႈ လႆႈငိုၼ်းလီၼႃႇ ၼႆဝႃႈၼႃႇ လႆႈငိုၼ်းလီၼႃႇ။ ၵမ်းၼႆႉဝႃႈႁိုဝ်ၼႆ ၵႃႇထႃႇၼႆႉၶႃႈၼႃႇ။ သႃႇထု သႃႇထု သႃႇထု။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈၼႆၶႃႈ ၼႂ်းၵႃႇထႃႇၼႆႉ ၵႃႇထႃႇမီးငိုၼ်းမီးၶမ်း ၵႃႇထႃႇမၢၵ်ႈမီး ၼႃႇ။ ပေႃးတိုၼ်ႇမႃးၵေႃႈ ဢဝ်ၼပ်ႉမၢၵ်ႇၼပ်ႉၶႃႈၼႃႇ။ ၼပ်ႉၼိုင်ႈပၢတ်ႈၵေႃႈလႆႈ၊ ၼပ်ႉၼိုင်ႈႁွပ်ႈၵေႃႈလႆႈ၊ ၼပ်ႉသၢမ်ႁွပ်ႈၵေႃႈလႆႈ၊ ၼပ်ႉၸဵတ်းႁွပ်ႈၵေႃႈလႆႈ၊ ၼပ်ႉၵဝ်ႈႁွပ်ႈၵေႃႈလႆႈၼႃႇ။ ၵမ်းႁဝ်းပွင်ပဵၼ်လႆႈ ၵမ်းႁဝ်းမီးၶၢဝ်းယၢမ်းၼႃႇ။ ၵူၺ်းၵႃႈ ႁႂ်ႈႁဝ်းလႆႈဝႆႈၽြႃးႁဵၼ်းၼမ်ႉမၢၵ်ႇဢေႃႈၼႃႇ။ ၵမ်းၼပ်ႉဝႃႈၼႆၶႃႈ ၵမ်းၼမ်ႉမၢၵ်ႇၼႃႇ။ ၼမေႃး တသ်သ ဢၼ်ၼႆႉ မဵတ်ႉၶႃႈၼႃႇ။ ၼမေႃး တသ်သ ၼႃႇ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈၼႆၵူၺ်းၼႃႇ။ ငၢႆႈငၢႆႈၵူၺ်း။ ၼႆႉပဵၼ်ၶႃႇထႃႇ မီးငိုၼ်း မီးငိုၼ်းမီးၶမ်း မီးၵိၼ်မီးၸႂ်ႉ။ ႁဵတ်းၸိူင်ႉၼႆၶႃႈၼႃႇ၊ ႁဵတ်းၸိူင်ႉၼႆ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ႁဵတ်းၼႆၼႃႇ။ ၼႆႉ ဢဝ်ၼိဝ်ႉမိုဝ်းၶဝ်ၼႆႉ ဢဝ်ၼိဝ်ႉမိုဝ်းၼႆႉ ၵေႃႉမႃး ၵေႃႉမႃးမဵတ်ႉၼႆႉၼႃႇ။ ဢဝ်ၼိဝ်ႉမိုဝ်းၶဝ်ၼႆႉ ၵေႃႉမႃးၼဵပ်ႉၼႆႉ။ ၼမေႃး တသ်သ ၼႆ မဵတ်ႉၼိုင်ႈ၊ ၼမေႃး ၽၵဝတေႃး ၼႆ မဵတ်ႉၼိုင်ႈ၊ ၼမေႃး ဢရႁတေႃး ၼႆ ဢၼ်ၼႆႉ မဵတ်ႉၼိုင်ႈ၊ ၼမေႃး သမ်ႇမႃႇသမ်ႇပုတ်ႉထသ်သ ဢၼ်ၼႆႉ မဵတ်ႉၼိုင်ႈ၊ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဢၼ်ၼႆႉ မဵတ်ႉၼိုင်ႈၼႃႇ။ ဝႃႈၸိူင်ႉၼႆ ႁဵတ်းၸိူင်ႉၼႆတိၵ်းတိၵ်း တေႃႇထိုင်လႆႈသၢမ်ႁွပ်ႈ သၢမ်ႁွပ်ႈ ၸဵတ်းႁွပ်ႈ ၵဝ်ႈႁွပ်ႈၼႃႇ။ ႁဵတ်းၼႆဢႃႇၼႃႇ။ ၼႆႉမီးငိုၼ်းမီးၶမ်း မၢၵ်ႈမီးငိုၼ်းၶမ်း ၼပ်ႉမၼ်း ၼပ်ႉမၢၵ်ႈႁေလႄႈ ပဵၼ်ၵူၼ်းမီးငိုၼ်း မၢၵ်ႈမီးငိုၼ်းၶမ်းငၢႆႈ ႁႃၵိၼ်ႁႃယမ်ႉငၢႆႈ လႆႈၵိၼ်လႆႈယမ်ႉ မီးၵိၼ်မီးၸႂ်ႉၼႃႇ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ။ ၼႆႉ ၼိုင်ႈၵမ်းၼိုင်ႈမဵတ်ႉၼႃႇ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈၼႆၼႃႇ။ ၵမ်းမဵတ်ႉ ၵမ်းမဵတ်ႉၼႃႇ၊ ၵမ်းမဵတ်ႉ ၵမ်းမဵတ်ႉ ၼႆႉၼႃႇ။ ၼႆႉ ဢဝ်ၼိဝ်ႉမိုဝ်းၶဝ်ၼႆႉ ဢဝ်ၼိဝ်ႉၼႆႉၼႃႇ ဢဝ်ၼိဝ်ႉၼႆႉ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ။ ၼႃႇ ဢဝ်ၼိဝ်ႉမိုဝ်းၶဝ်ၼိဝ်ႉၼႆႉ ႁဵတ်းၼႆ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ႁဵတ်းၼႆၼႃႇ။ ဢဝ်ၼိဝ်ႉမိုဝ်းၼႆႉ ၵေႃႉမႃး ၵေႃႉမႃး ၵမ်းလုၵ်ႈ ၵမ်းလုၵ်ႈၼႆ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ႁဵတ်းၼႆၼႃႇ။ ဢဝ်ၼိဝ်ႉမိုဝ်းၶဝ်ၼႆႉ ၵေႃႉၵမ်းလုၵ်ႈ ၵမ်းလုၵ်ႈ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ႁဵတ်းၼႆၼႃႇ။ ၼမေႃး တသ်သ ၼမေႃး ၽၵဝတေႃး ၼမေႃး ဢရႁတေႃး ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ။ ဝႃႈၸိူင်ႉၼႆၼႃႇ။ ႁဵတ်းၼႆဢႃႇ ၼႆႉပဵၼ်လၢႆးၼပ်ႉမၢၵ်ႈ မီးငိုၼ်း ၼပ်ႉမၢၵ်ႈႁႂ်ႈလႆႈမီးငိုၼ်း မီးၵိၼ်မီးၸႂ်ႉၼႃႇ။ ၼပ်ႉမၢၵ်ႈ ၼိုင်ႈပၢတ်ႈၵေႃႈလႆႈ၊ သၢမ်ပၢတ်ႈၵေႃႈလႆႈ၊ ၸဵတ်းပၢတ်ႈၵေႃႈလႆႈ၊ ၵဝ်ႈပၢတ်ႈၵေႃႈလႆႈ။ ၼိုင်ႈ ၵမ်းႁဝ်းမီးၶၢဝ်းယၢမ်းၼႃႇ၊ ႁဝ်းမီးၶၢဝ်းယၢမ်း ၼိုင်ႈႁွပ်ႈ သၢမ်ႁွပ်ႈ ၸဵတ်းႁွပ်ႈ ၵဝ်ႈႁွပ်ႈၼႃႇ။ ပေႃးႁဝ်းတၼ်း ပေႃးႁဝ်းမီးၶၢဝ်းယၢမ်း ႁဝ်းၵေႃႈၼပ်ႉတိၵ်းတိၵ်းၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်လၢႆးၼပ်ႉမၢၵ်ႇၼႃႇ ပဵၼ်လၢႆးၼပ်ႉမၢၵ်ႇ။ ပေႃးၼပ်ႉမၢၵ်ႇသေယဝ်ႉၵေႃႈ ႁႃၵိၼ်ငၢႆႈ မီးငိုၼ်း မီးၵိၼ် မီးၸႂ်ႉၼႃႇ။ မိူဝ်ႈၼႆႉ ၶေႃႈထီႉၼိုင်ႈၼႆႉ ပဵၼ်ၵႃႇထႃႇၼပ်ႉမၢၵ်ႇၼႃႇ။ ၵမ်းၼႆႉ သမ်ႉတေလၢတ်ႈၼႄလွင်ႈလွတ်ႈၵႃႇထႃႇ လွင်ႈလွတ်ႈၵႃႇထႃႇၼႃႇ။ ၵူၼ်းမႃးႁဵတ်းၵၢၼ်မိူင်းထႆးဝႃႈ ၵူၼ်းမႃးႁဵတ်းၵၢၼ်မိူင်းထႆး ၵူၼ်းမၢင်ၵေႃႉၼႆႉ ဢွၵ်ႇမႃး ဢွၵ်ႇႁိူၼ်းဢွၵ်ႇယေး ပိူၼ်ႈဝႃႈ မၢင်ၵေႃႉၵေႃႈၵျူဝ်ႇလီ မၢင်ၵေႃႉၵျူဝ်ႇဢမ်ႇလီ မၢင်ၵေႃႉၵေႃႈလၢပ်ႈလီ မၢင်ၵေႃႉလၢပ်ႈဢမ်ႇလီ မၢင်ၵေႃႉမီးသုၼ်ႇမီးလၢပ်ႈ မၢင်ၵေႃႉၵေႃႈဢမ်ႇမီးသုၼ်ႇဢမ်ႇမီးလၢပ်ႈ ၼႆဝႃႈ။ ဢၼ်ၼႆႉပဵၼ်လွင်ႈတႄႉမၼ်းၵႃႈ ပဵၼ်ဢၼ်မႃးတူဝ်ထူပ်းၼႃႇ။ ၵမ်းၼႆႉ မႃးႁွတ်ႈမိူင်းထႆးယဝ်ႉ ၵႂႃႇယွၼ်းႁဵတ်းၵၢၼ်တီႈလႂ်ၵေႃႈ ပိူၼ်ႈဢမ်ႇဢဝ်ႁဵတ်းတီႈၼႃႇ။ ၵႂႃႇယွၼ်းႁဵတ်းၵၢၼ်တီႈလႂ်ၵေႃႈ ပိူၼ်ႈဢမ်ႇဢဝ်။ ၵႂႃႇ ပိူၼ်ႈဝႃႈ လူဝ်ႇၵူၼ်းႁဵတ်းၵၢၼ်ဢိူဝ်ႈၼႆ ပေႃးၵႂႃႇႁွတ်ႈယဝ်ႉသမ်ႉ ပိူၼ်ႈဢမ်ႇဢဝ်ၼႃႇ။ ပေႃးပိူၼ်ႈႁၼ်ၼႃႈၵေႃႈ ပိူၼ်ႈဢမ်ႇဢဝ်။ ယူႇႁဵတ်းၼၼ်မႃး ႁိုင်ယဝ်ႉ။ ပေႃးႁိုင်ယဝ်ႉၼႆ ငိုၼ်းတႃႇတေၸၢႆႇၵေႃႈဢမ်ႇမီး ၶဝ်ႈတႃႇတေၵိၼ်ၵေႃႈဢမ်ႇမီး တုၵ်ႉၶၶၢၼ်ၸႂ်ဢႃႉ ၵမ်းၼႆႉၼႃႇ တုၵ်ႉၶၶၢၼ်ၸႂ်ဢႃႉ။ ပေႃးဝႃႈၵၢၼ်ၵေႃႈဢမ်ႇလႆႈ ၵိၼ်သမ်ႉလူဝ်ႇၵိၼ်ၵူႈဝၼ်း။ ပေႃးၼၼ်ၼႆ ပေႃးဢမ်ႇလႆႈၵၢၼ်လႃးလႃးၵေႃႈ လူဝ်ႇမိူဝ်းၶိုၼ်းတၢင်းႁိူၼ်းၵႄႈ။ ပေႃးမိူဝ်းၶိုၼ်းတၢင်းႁိူၼ်း ၵႃႈၵႃးၵေႃႈဢမ်ႇမီးဢႃႉၼႃႇ ၵႃႈၵႃးၵေႃႈဢမ်ႇမီးဢႃႉ ၵႃႈၸရိတ်ႈမၼ်းၵေႃႈဢမ်ႇမီးဢႃႉ။ ၵမ်းၼႆႉၸင်ႇလၢတ်ႈၼႄၵူၼ်းထဝ်ႈၵူၼ်းၵႄႇဝႃႈ ၶႃႈၼႆႉ တေလႆႈႁဵတ်းႁိုဝ်ၼႆ ပေႃးဝႃႈ ၵႂႃႇႁဵတ်းၵၢၼ်ၵႃႈလႂ် ပိူၼ်ႈဢမ်ႇဢဝ်ၶႃႈ။ ၶႃႈတေ ပေႃးဢမ်ႇၸၢင်ႈႁဵတ်းႁိုဝ်လႃးလႃး ၶႃႈတေမိူဝ်းႁိူၼ်းၶိုၼ်းဢႃႉ။ ပေႃးဝႃႈၶႃႈမႃးမိူင်းထႆးၼႆႉ ၶႃႈတိုၵ်ႉၸႂ်ယဝ်ႉဢႃႉ။ ၵႂႃႇႁဵတ်းၵၢၼ်ၵေႃႈ ပိူၼ်ႈဢမ်ႇဢဝ်၊ ၵႂႃႇႁႃၵၢၼ်ၵေႃႈ ပိူၼ်ႈဢမ်ႇဢဝ်၊ ပေႃးပိူၼ်ႈႁၼ်ၶႃႈၵေႃႈ ပိူၼ်ႈဢမ်ႇဢဝ်ဢႃႉ။ ထၢမ်တီႈလႂ်ၵေႃႈ ဢမ်ႇဢဝ်ၶႃႈ။ ငိုၼ်းၸၢႆႇၵေႃႈ တေမူတ်းဢႃႉၼႃႇ၊ ငိုၼ်းၸၢႆႇၵေႃႈ တေမူတ်းဢႃႉ။ ပေႃးငိုၼ်းမူတ်းယဝ်ႉ ၶဝ်ႈၵေႃႈ ဢမ်ႇလႆႈၵိၼ်ဢႃႉ။ ၵႃႈၸူဝ်ႈပႆႇတၼ်းမူတ်းၼႆႉ တေႁႃလၢႆးႁႂ်ႈမိူဝ်းၶိုၼ်းတၢင်းႁိူၼ်းၵႄႈၼႃႇ။ ၵူၺ်းၵႃႈ ပေႃးတေမိူဝ်းႁိူၼ်းၼႆႉ ၵႃႈၵႃးဢမ်ႇမီး၊ သမ်ႉတေလႆႈၵူႈပီႈၵူႈၼွင်ႉ ဢၼ်ႁူႉၸၵ်းၵၼ်ၵမ်းၼႆႉ တေလႆႈမိူဝ်းၶိုၼ်းၼႃႇ။ ဢဝ်ဝႃႈ ငိုၼ်းမူတ်းယဝ်ႉၼႃႇ မႃးၵေႃႈၵၢၼ်ဢမ်ႇလႆႈ။ ၵမ်းၼႆႉ သမ်ႉထူဝ်းရသပ်း မႃးၸူးသြႃႇၼႃႇ၊ ထူဝ်းရသပ်းမႃးၸူးသြႃႇ။ မၼ်းၵေႃႈလၢတ်ႈၼႄဝႃႈ ယႃႇပေယွၼ်းငိုၼ်းၼႃႇ၊ ပေႃးယွၼ်းငိုၼ်းၼႆ ၶႃႈဢမ်ႇမီးတႃႇတေလူႇတေတၢၼ်းၼေႃႈ ဢမ်ႇမီးဢႃႉ။ ပေႃးၶႃႈလူဝ်ႇတင်း တၢင်းၸွႆႈထႅမ် တၢင်းၸွႆႈလိူဝ် လၢတ်ႈၼႄတီႈပိင်ႇၺႃႇတၢင်းႁူႉ ဢၼ်ပဵၼ်ပေႇတၢင်ႇ သပ်းလႅင်းပၼ်ၶႃႈလူး။ တေလႆႈႁဵတ်းႁိုဝ်ၼႆ တေလႆႈႁဵတ်းႁိုဝ် တေမိူဝ်းႁႃႉ တေယူႇႁႃႉၼႆ မိူဝ်းၵေႃႈ ၶႃႈၵေႃႈၽွမ်ႉဢႃႉ မိူဝ်း ယူႇၵေႃႈ ၶႃႈဢမ်ႇမီးၵိၼ် ဢမ်ႇမီးငိုၼ်းဢႃႉ။ ႁဵတ်းၸိူင်ႉႁိုဝ်ၵေႃႈ လၢတ်ႈၼႄၶႃႈ လွၵ်းလၢႆးမၼ်းလႃႈ ၶႃႈၶႂ်ႈႁူႉၼႆၵူၺ်းၼႆ။ ပေႃးထူဝ်းမႃးၸူးသြႃႇ ပေႃးဝႃႈ ပိူၼ်ႈတူၵ်းၵိၼ်းၼႃႇ ပိူၼ်ႈတိုၵ်ႉဢႃႉ။ ၵမ်းၼႆႉ သြႃႇၵေႃႈထၢမ်ဝႃႈ ၸွင်ႇမေႃလိၵ်ႈတႆးႁႃႉၼႆ။ မၼ်းၵေႃႈဝႃႈ ဢိူဝ်ႈ မေႃလိၵ်ႈတႆး။ ၶႃႈၵျိူၵ်ႈဢၢၼ်ႇၸိူင်း ဢၢၼ်ႇဝွၵ်း ၶႃႈၵျိူၵ်ႈၼႃႇ ဢၢၼ်ႇလိၵ်ႈဢၢၼ်ႇလၢႆးၼႆႉ ၶႃႈမေႃလိၵ်ႈတႆးတႄႉၼႃႇ။ ပေႃးမေႃလိၵ်ႈတႆးတႄႉ ဢဝ်ၶႅတ်းတၢၼ်ႇၼႃႇ ဢဝ်ၵမ်တႅမ်ႈ ဢဝ်ၵမ်တႅမ်ႈႁေ ဢဝ်ၸေႈႁေ မႃးလႄႈ ႁႃမႃးလႄႈ တင်းၸေႈတင်းၵမ်တႅမ်ႈ ႁႃမႃးဝႆႉႁႃႉၼႆ။ မၼ်းၵေႃႈႁႃ မီးဝႃႈ ၸေႈၵေႃႈမီး ၵမ်တႅမ်ႈၵေႃႈမီး တႅမ်ႈမႄႈၼႆၵႃႈ တႅမ်ႈမႄႈ။ ပေႃးတႅမ်ႈယဝ်ႉၼႃႇ ပေႃးတႅမ်ႈယဝ်ႉ လွတ်ႈၵႃႇထႃႇၼႆႉ တင်းဝၼ်းတင်းဝၼ်း ပေႃးဢမ်ႇပႆႇလႆႈၵၢၼ်ၵေႃႈၼႃႇ လွတ်ႈတင်းဝၼ်းတင်းဝၼ်း ပေႃးဢမ်ႇပႆႇလႆႈၵၢၼ် ၼင်ႈႁေလွတ်ႈ ၼွၼ်းႁေလွတ်ႈ ပႆႁေလွတ်ႈၼႃႇ။ ပိူၼ်ႈဝႃႈ ၵႃႇထႃႇသင်ၵေႃႈယဝ်ႉ ပေႃးလွတ်ႈတဵမ် 1000 ၵမ်းၼႆႉ ၵတ်ႉၼႃႇဝႃႈၼႆ လုင်းသြႃႇဝၢင်းမၼ်း။ ၵႃႇထႃႇဢၼ်လႂ်ၵေႃႈယဝ်ႉ ပေႃးတဵမ် 1000 ၵမ်းၼႆႉ ၵတ်ႉဢႃႉၼႃႇ။ ၼင်ႈႁေလွတ်ႈၼမ်ၼမ် ၼင်ႈႁေလွတ်ႈ ၼွၼ်းႁေလွတ်ႈ ပႆႁေလွတ်ႈ လွတ်ႈတိၵ်းတိၵ်း ၼင်ႇႁိုဝ်တေတဵမ် 1000 ၼၼ်ႉ ဝႃႈၸိူင်ႉၼႆ။ ဢေႃႈ လႆႈ ပေႃးၸိူင်ႉၼႆတႄႉ ၶႃႈပဵၼ်လႆႈၼႃႇ။ ပေႃးမဵဝ်းၼႆႉတႄႉ ၶႃႈပဵၼ်လႆႈ လၢတ်ႈမႃး ၶႃႈတေတႅမ်ႈဝႆႉ ၶႃႈတေလွတ်ႈတိၵ်းတိၵ်း ၶႃႈတေလွတ်ႈတူၺ်း 3 ဝၼ်း 7 ဝၼ်း ပေႃးဝႃႈ ၶႃႈတိုၵ်ႉၵေႃႈ ဢမ်ႇၸၢင်ႈႁဵတ်းဢႃႉ မီးတၢင်းလဵဝ်ဢႃႉ။ ပေႃးလႆႈၵႃႇထႃႇၸွႆႈလႆႈၵေႃႈလႆႈ ပေႃးဢမ်ႇလႆႈၵေႃႈ ၶႃႈမိူဝ်းႁိူၼ်းၶိုၼ်းဢႃႉ။ ပေႃးဢမ်ႇမိူဝ်းႁိူၼ်းတႄႉ တေဢိုပ်းၶဝ်ႈဢႃႉ တိုၵ်ႉဢႃႉ။ ၵမ်းၼႆႉ သြႃႇၵေႃႈဝႃႈ ဝႆႈၽြႃး ၶုပ်းဝႆႈၽြႃးႁေ လွတ်ႈၵႃႇထႃႇၼႆလႄႈ ပေႃးမီးပႃႇရမီႇ ၸွႆႈလႆႈ။ ပေႃးဝႃႈႁဵတ်းတၢင်းလီယူႇလႄႈ ဢၼ်ၵၢၼ်ဢမ်ႇလႆႈၼႆၵေႃႈ ပေႃးမိူဝ်းႁိူၼ်းၶိုၼ်းၵေႃႈ ပေႃးမိူဝ်းႁိူၼ်းၵေႃႈလွတ်ႈၼႃႇ ပေႃးမိူဝ်းယူႇမိူင်းတႆးၵေႃႈလွတ်ႈၼႃႇ။ ယႃႇပေပႅတ်ႈ ယႃႇပေလိုမ်း။ သင်ဝႃႈမိူဝ်းမိူင်းတႆးၵေႃႈ သင်ဝႃႈႁဝ်းဝႃႈလွတ်ႈၵႃႇထႃႇၼႆႉ 3 ဝၼ်း မၼ်းဢမ်ႇလႆႈၵၢၼ်ၼႆၵေႃႈ ပေႃးမိူဝ်းမိူင်းတႆးၵေႃႈ ဢဝ်မိူဝ်းၸွမ်းၼႃႇ ၵႃႇထႃႇၼႆႉ ယူႇတီႈလႂ်ၵေႃႈလွတ်ႈ လွတ်ႈတႃႇသေႇၼႃႇ ဝႃႈၼႆမၼ်း။ လွတ်ႈၵႃႇထႃႇၼႆႉ ယႃႇပေလိုမ်း လွတ်ႈတိၵ်းတိၵ်းဢႃႉ ယူႇမိူင်းလႂ်ၵေႃႈ ပေႃးလွတ်ႈၵႃႇထႃႇၼႆႉတႄႉ ၵႂၢင်လႂ်ၵေႃႈ ဢမ်ႇမီးၽေး ယဝ်ႉၵေႃႈ ယူႇလီၵိၼ်ဝၢၼ် မီးမဵတ်ႉတႃႇလီ မီးၵၢၼ်ငၢၼ်းလီၵူႈတီႈဢႃႉ ဝႃႈၼႆမၼ်း။ 3 ဝၼ်းၼႃႇ ပေႃး 3 ဝၼ်းလႆႈၵေႃႈ ၶႂ်ႈမိူဝ်းၵေႃႈမိူဝ်းၼႆၵႃႈ။ မၼ်းၵေႃႈတႅမ်ႈဢဝ်ၵႃႇထႃႇ ၵႃႇထႃႇၼႆႉဝႃႈႁိုဝ်ၼႆ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုင်ႇတူၼ်ၶူးလူင်ၸဝ်ႈသီႇဝလီႇ ၵူးမိုဝ်းယိပ်းဝီးတႃႇဝႃႈ ၵူးၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူးမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူးမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူးၶပ်ႉၽႃႇတိၼ်ပႆ၊ ၵူးဝႆႈၽြႃးလိူင်သွင်ႇ၊ ၵူးမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ၊ ထပ်ႉထပ်ႉမူႇၽီသၢင်၊ ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ၊ ပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင်၊ ပိူၼ်ႈပႅင်းၼင်ႇသႅင်ၼီႇလႃႇ၊ ၶူးမဵတ်ႉတႃႇမီးၼမ်၊ ၶူးၵမ်ၶွၼ်ႉငူၺ်းသွင်ႇ၊ ဢွင်ႇပေႉယၢၼ်ႇတၢင်းလၢႆ၊ သၢႆၵႂၢမ်းႁူင်တူဝ်ၽႃႉ၊ ၵျႃႉပေႉပိူၼ်ႈပႃႈၼိူဝ်၊ ၵျႃႉလိူဝ်ပိူၼ်ႈပႃႈတႂ်ႈ၊ ၸႂ်လိူဝ်ပိူၼ်ႈၵူႈတီႈ၊ ဢေးႁိ ဢေးႁိ၊ သိင်ႇၼီႇႁႅမ် ပိယမမ သႂႃႇႁူင်ႁူင် ၼႃႇ။ ၵႃႇထႃႇၸဝ်ႈသီႇဝလီႇ ဝႃႈၸိူင်ႉၼႆဢႃႉၼႃႇ။ ပေႃးမၼ်းတႅမ်ႈယဝ်ႉၼႆၵေႃႈ မၼ်းၵေႃႈ ၸူမ်းဢႃႉ ပူႇသြႃႇဢိူၺ်း ၼႃႇ ၸူမ်းဢႃႉၼႃႇ။ ပေႃး 3 ဝၼ်းၼႆႉ ၶႃႈလႆႈၵၢၼ်ၼႆႉ ၶႃႈဢမ်ႇလိုမ်းဢႃႉ၊ ပူႇသြႃႇၼႆႉ ၶႃႈဢမ်ႇလိုမ်း၊ ၶႃႈၵေႃႈတေ ၵႃႇထႃႇၼႆႉၵေႃႈ ၶႃႈတေလွတ်ႈ တေႃႇၸူဝ်ႈတေႃႇပၢၼ်ၶႃႈ။ ပေႃး 3 ဝၼ်းၼႆႉ လႆႈၵၢၼ်တႄႉ ၸိူင်ႉသြႃႇဝႃႈၼႆႉ။ ၵမ်းၼႆႉ မၼ်းလွတ်ႈၵႃႇထႃႇၼႆႉၼႃႇ၊ ပေႃးမၼ်းလွတ်ႈ မၼ်းၵေႃႈ မၼ်းၵူၼ်းၼႆႉ ပေႃးတိုၵ်းၵေႃႈ ပေႃးတိုၵ်းၵေႃႈၼႆႉ မၼ်းမီးတီႈမုင်ႈမွင်းသင်ဢႃႈၼႆ မၼ်းၵေႃႈပႃးၸႂ်ပႃးၶေႃး ႁႂ်ႈလွတ်ႈတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း။ ပေႃးမၼ်းၵိၼ်ၶဝ်ႈယဝ်ႉၵေႃႈ ၶိုၼ်းလွတ်ႈ ဢမ်ႇၸၢင်ႈႁဵတ်းသင် ဢမ်ႇၸၢင်ႈၵႂႃႇလႂ်ၼႃႇ၊ လွတ်ႈတိၵ်းတိၵ်း လွတ်ႈတိၵ်းတိၵ်းၼႃႇ။ ပေႃးၶႂ်ႈၼွၼ်းၵေႃႈၼွၼ်းႁေ ပေႃးၼွၼ်းတိုၼ်ႇမႃးၵေႃႈ ၶိုၼ်းၵိၼ်ၼမ်ႉႁေလွတ်ႈၼႃႇ ၼႃႇ။ 3 ဝၼ်း ဢမ်ႇတၼ်းထိုင်ၼႃႇ၊ 2 ဝၼ်းတဵမ်တဵမ် ဝၼ်းထီႉ 3 ၼၼ်ႉၼႃႇ ဝၼ်းထီႉ 3 ၼၼ်ႉ ပိူၼ်ႈဢၼ်တီႈမၼ်းၵႂႃႇယၢမ်ႈၵႂႃႇထၢမ်ဝႃႈ ၸွင်ႇလူဝ်ႇၵူၼ်းႁဵတ်းၵၢၼ်ႁိုဝ်၊ ဢၼ်တီႈပိူၼ်ႈတႅမ်ႈဝႆႉဝႃႈ ႁပ်ႉၵူၼ်းႁဵတ်းၵၢၼ်ၼႆႉၼႃႇ မၼ်းယၢမ်ႈၵႂႃႇထၢမ်ဢဝ် တႄႉဝႃႈပိူၼ်ႈဢမ်ႇဢဝ်။ ၵမ်းၼႆႉ ပိူၼ်ႈၵၼ်ၼၼ်ႉၼႃႇ မႃးႁႃမၼ်းထိုင်ႁိူၼ်းဢႃႉ မႃးႁႃ မႃးထၢမ်ႁႃဝႃႈ မီးၵူၼ်းယၢမ်ႈမိူဝ်းထၢမ် တူၵ်းၵၢၼ်ဝႃႈ ၶႂ်ႈႁဵတ်းၵၢၼ်ၼႃႇ ၸွင်ႇတိုၵ်ႉမီးယူႇၼႆႉ ၸွင်ႇပႆႇလႆႈၵၢၼ်ၼႆႉၼႃႇ ပိူၼ်ႈမႃးထၢမ်။ ပိူၼ်ႈၵေႃႈမႃးထၢမ်မၼ်း ပိူၼ်ႈဢဝ်ၵႃးႁႂ်ႈမႃးထၢမ်။ ၵမ်းၼႆႉ မၼ်းၵေႃႈလႆႈယိၼ်းဢဝ်ဝႃႈ မၼ်းၵေႃႈဢွၵ်ႇၽုၺ်ႇပတူၵႂႃႇတူၺ်းဝႃႈ ႁဵတ်းၵႂႃႇဢုပ်ႇတူၺ်း ဢုပ်ႇတူၺ်းဝႃႈ ႁဵတ်းၵၢၼ်ၸိူင်ႉႁိုဝ် လႆႈငိုၼ်းလိူၼ်ၵႃႈႁိုဝ် ၵိၼ်ၸိူင်ႉႁိုဝ် ယူႇၸိူင်ႉႁိုဝ် ၼွၼ်းၸိူင်ႉႁိုဝ် မီးၵၢၼ်မီးငၢၼ်းၸိူင်ႉႁိုဝ် ဢုပ်ႇၵၼ်တူၺ်း။ တႄႉတႄႉ ၶႂ်ႈလႆႈၵၢၼ်ၼေႃႈ တႄႉမၼ်းဢုပ်ႇတူၺ်းၵွၼ်ႇၼႃႇ။ ၵူၼ်းႁဝ်းတွင်ႈမီးသတိၼႃႇ။ မၼ်းဢုပ်ႇတူၺ်းၼႆႉ မၼ်းလႆႈၵၢၼ်လီၵမ်းလဵဝ်ဢႃႉၼႃႇ လႆႈၵၢၼ်လီ ငိုၼ်းလိူၼ်ၵေႃႈလီ ၵၢၼ်ၵေႃႈလႆႈလီ။ မၼ်းၵေႃႈဝႃႈ ၸိူင်ႉၼၼ်ၵေႃႈ ၶႃႈၵေႃႈတေမိူဝ်းႁဵတ်း မိူဝ်းႁဵတ်းတူၺ်း။ မိူဝ်းၸွမ်း လႆႈၶီႇၵႃးမိူဝ်း ပိူၼ်ႈဢဝ်ၵႃးမႃးႁပ်ႉထိုင်ႁိူၼ်း ႁဵတ်းၵၢၼ်ၼႃႇ။ ၵွပ်ႈပိူဝ်ႈႁဵတ်းၵၢၼ်လီ ၵွပ်ႈပိူဝ်ႈပိူၼ်ႈႁၵ်ႉမိူၼ်လုၵ်ႈမိူၼ်လၢင်း ၵွပ်ႈပိူဝ်ႈလွတ်ႈၵႃႇထႃႇၼႆႉ ယူႇမႃးၼၼ်ႉၼႃႇ ယူႇမႃးတီႈၼၼ်ႈၼႃႇ ယူႇမႃးထိုင်ဝၼ်းမိူဝ်ႈၼႆႉၶႃႈၼႃႇ ယူႇမႃးထိုင်ဝၼ်းမိူဝ်ႈၼႆႉၼႃႇ။ ၸိုဝ်ႈၵေႃႈ ၶႃႈလၢတ်ႈလႆႈ တင်းၽူဝ်တင်းမေးတင်းၶွပ်ႈၶူဝ်း ၶႃႈလၢတ်ႈလႆႈမူတ်းဢႃႉ ၸိုဝ်ႈႁိူၼ်းၶဝ် ၸိုဝ်ႈၼႂ်းၶွပ်ႈၼႃႈႁိူၼ်းၶဝ်။ ပေႃးဝႃႈလၢတ်ႈၼႄတူၺ်း ယုၵ်ႉၼႄလႆႈ လၢတ်ႈၼႄလႆႈဝႃႈ ၶဝ်မိူဝ်ႈၼၼ်ႉၼႆႉ ၶဝ်တုၵ်ႉၶ ပေႃးလူဝ်ႇႁႃသဵၼ်ႈတၢင်းမိူဝ်းႁိူၼ်းၵေႃႈ ၵႃႈၼႆႉ လွတ်ႈၵႃႇထႃႇၼႆႉ ႁႄႉလႄႈ လႆႈလီလႆႈပဵၼ် ပိူၼ်ႈႁၵ်ႉမိူၼ်လုၵ်ႈမိူၼ်လၢင်း ယူႇမႃးတေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ ယူႇမႃးတေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ ၽွၼ်းလီၵႃႇထႃႇ ၵႃႇထႃႇၸဝ်ႈသီႇဝလီႇၼႆႉၼႃႇ ၵႃႇထႃႇၸဝ်ႈသီႇဝလီႇၼႆႉ ၶႃႈၵေႃႈယၢမ်ႈယိၼ်းလၢႆတီႈလၢႆတီႈဢႃႉၼႃႇ ၶႃႈ ပေႃးဝႃႈၶႃႈတေႁူပ်ႉႁဵတ်းၶႂ်ႈ တီႈၼၼ်ႈတီႈၼႆႈ တီႈၼၼ်ႈတီႈၼႆႈ တီႈလႂ်တီႈလႂ် မၼ်းမိူၼ်ၵၼ် ၵူၺ်းၵႃႈ လႆႈၽွၼ်းလီမိူၼ်ၵၼ်ၶႃႈၼႃႇ လႆႈၽွၼ်းလီမိူၼ်ၵၼ်။ ၸွင်ႇသူၸဝ်ႈယၢမ်ႈယိၼ်းၶႃႈႁိုဝ်ဝႃႈ ထႅင်ႈဢၼ်ၼိုင်ႈၶႃႈၼေႃႈ ၶႃႈတေၶႆႈၼႄထႅင်ႈဢၼ် ၶႃႈတေၶႆႈၼႄထႅင်ႈဢၼ် မုၼ်ၸၢင်းမိူင်းတႆးၼႆႉၼႃႇ မုၼ်ၸၢင်းမိူင်းတႆး ပေႃးၵႂႃႇႁဵၼ်းလိၵ်ႈမိူင်းမၢၼ်ႈၼႃႇ ၸဝ်ႈသၢင်ႇမုၼ်ၸၢင်းၼႃႇ ပေႃးပိူၼ်ႈယၢမ်ႈၵႂႃႇႁဵၼ်းလိၵ်ႈမိူင်းမၢၼ်ႈတႄႉ လွင်ႈၼႆႉပိူၼ်ႈႁူႉလီၼႃႇ ၼႃႇ။ ပေႃးႁဝ်းၵႂႃႇႁဵၼ်းလိၵ်ႈၼႆႉ ႁဝ်းတေလႆႈမီးတၵႃႇ ဢၼ်လွင်းသွမ်းၼႃႇ တၵႃႇဢၼ်လွင်းသွမ်း တၵႃႇလွင်းသွမ်းလွင်းပၢၼ်း ၵမ်းၼႆႉသမ်ႉ မိူဝ်ႈၶႃႈၵႂႃႇၼႆႉတႄႉ မၼ်းမီးႁိူၼ်း မၼ်းၵူၼ်းႁူႉၸၵ်းၵၼ်ဝႆႉ ၸဝ်ႈဢၼ်တၢင်းဢွၼ်ၶႃႈၼႆႉ ၼႄႉၼမ်းပၼ်ၶႃႈဝႃႈ ၼႄႈ ပေႃးၶႃႈမိူဝ်းမိူင်းတႆးယဝ်ႉ ၸဝ်ႈမႃးတုင်းသွမ်းႁိူၼ်းၼႆႉၼႃႇ မၼ်းပဵၼ်တၵႃႇၶႃႈ ၶဝ်လွင်းၵူႈဝၼ်း ၼႆလႄႈ ပႃးႁဝ်းမိူဝ်းၼၼ်ႉ ႁဝ်းပဵၼ်ၸဝ်ႈၼႆႉ ႁဝ်းၵေႃႈမိူဝ်းၵႂႃႇႁိူၼ်းၼၼ်ႉ မိူဝ်းႁူႉၸၵ်းဝႆႉ ၶဝ်ၵေႃႈဝႃႈလႆႈဢေႃႈၼႃႇ ပေႃးၸဝ်ႈပၢင်ၵျွၵ်ႉမိူဝ်းမိူင်းတႆးဢၼ်ၼႆႉ ဢၼ်ၼႆႉတေမႃးတႅၼ်း ႁႄႉၵေႃႈ ႁဝ်းၵေႃႈၵႂႃႇတုင်းသွမ်းႁိူၼ်းၼၼ်ႉၼႃႇ ႁဝ်းတႄႉဢမ်ႇတၼ်းလႆႈယၢပ်ႇ ၵူၺ်းၵႃႈ ဢၼ်ၸဝ်ႈသၢင်ႇမုၼ်ၸၢင်း ဢၼ်လုၵ်ႉမိူင်းတႆးၵႂႃႇၼႆႉသမ်ႉ ၵႂႃႇမိူင်းမၢၼ်ႈၼႆႉသမ်ႉ လူဝ်ႇၵႂႃႇႁႃတၵႃႇဝႃႈ ၶႃႈလူဝ်ႇမီးတၵႃႇ ဢၼ်တေလွင်းသွမ်းၶႃႈၼႆႉ ၶႃႈတေမႃးႁဵၼ်းလိၵ်ႈၵၼ်ၼႆႉၼႆႉ ဢမ်ႇႁူႉဝႃႈတေယူႇ 2-3 ပီၼႃႇ ၵႃႈၼႆႉလူဝ်ႇႁႃတၵႃႇႁႂ်ႈလႆႈ မၼ်းၸဝ်ႈၵႂႃႇႁႃၵႃႈလႂ်ၵေႃႈ ပိူၼ်ႈမီးၵူႈတီႈဢႃႉ ပိူၼ်ႈတဵမ်ဢႃႉ မၢင်ႁိူၼ်းၵေႃႈႁပ်ႉသွင်ပႃး မၢင်ႁိူၼ်းၵေႃႈႁပ်ႉၼိုင်ႈပႃးၼႃႇ ပိူၼ်ႈႁပ်ႉတဵမ် ႁပ်ႉတဵမ်ဢႃႉၼႆႉ ၵႃႈၼႆႉမၼ်းၸဝ်ႈႁႃၸွတ်ႇၸႂ်မူတ်းဢႃႉၼႃႇ မၼ်းမီးတၵႃႇ မီးတၵႃႇတႃႇတေလွင်းသွမ်း မၼ်းၵေႃႈဝႃႈ ပိူၼ်ႈပေႃးတေၶဝ်ႈဝႃႇလူး ပေႃးဢမ်ႇမီးတၵႃႇၼႆႉ ၶႃႈဢမ်ႇယူႇလႆႈလူးၼႃႇ ၶႃႈတေၵႂႃႇဢဝ်ၶဝ်ႈၵႃႈလႂ်မႃးသုင်းသွမ်းၵႃႈလႂ် ၶႃႈတေၶိုၼ်းမိူဝ်းမိူင်းတႆးဢႃႉၼႆဝႃႇ ၶႃႈတေၶိုၼ်းမိူဝ်းမိူင်းတႆးဢႃႉၼႆ မၼ်းၵေႃႈလၢတ်ႈၸိူင်ႉၼႆ ၵႃႈၼႆႉ ပေႃးလၢတ်ႈၸိူင်ႉၼႆၼႆႉ ၸဝ်ႈသြႃႇလူင်ၼႃႇ ၸဝ်ႈသြႃႇလူင်ဝႃႈ ၸဝ်ႈႁဝ်း ၸဝ်ႈ ၸွင်ႇၸဝ်ႈမေႃၵႃႇထႃႇၸဝ်ႈသီႇဝလီႇႁႃႉ ၼႆဝႃႇ ၸွင်ႇၸဝ်ႈမေႃၵႃႇထႃႇၸဝ်ႈသီႇဝလီႇႁႃႉ မေႃၼႃႇ ၵႃႇထႃႇၸဝ်ႈသီႇဝလီႇၼႆႉလီဢေႃႈၼႃႇ ၵမ်းၼႆႉဝႃႈ ဢၼ်ႁၢင်ႈၸဝ်ႈသီႇဝလီႇလူး တွင်ႈမီးၼႃႇ မီးၼႃႇ ၸဝ်ႈသြႃႇလူင်ၼၼ်ႉ ပၼ်ယိမ်ႁႃႉ ၸဝ်ႈသြႃႇလူင်ဝႃႈ ၸဝ်ႈႁဝ်းလွတ်ႈၵႃႇထႃႇၸဝ်ႈသီႇဝလီႇၼႆႉ လွတ်ႈႁေ 21 ပႅၼ်ႇၼႃႇ ၼႆဝႃႇ လွတ်ႈ 21 ပႅၼ်ႇ ၵႃႇထႃႇၸဝ်ႈသီႇဝလီႇၼႆႉ ပေႃးပဵၼ်ၵူၼ်းၵျွင်းၵေႃႈ ပိူၼ်ႈတွတ်ႈဢၼ်ပႃႇလိၼၼ်ႉၼႃႇ။ သီဝလိ ၸ မႁႃႇလႃႇၽံ သပ်ႉပလႃႇၽံ ၽဝိတ်ႉသတိ ထေႇရသ်သ ဢႃႇၼုၽႃႇဝေႇၼ သပ်ႉပေႇ ႁူၼ်တု ပိယံ မမ။ ၼႃႇ မၼ်းမီး 10 ထႅဝ်။ လွတ်ႈၵႃႇထႃႇသီဝလိၼႃႇ လွတ်ႈ 21 ပဵၼ်ႇၼႃႇ။ ပေႃးလွတ်ႈ 21 ပဵၼ်ႇယဝ်ႉၼႆ ဢဝ်ၸဝ်ႈသီဝလိ ဢၼ်ၸဝ်ႈသြႃႇပၼ်ယိမ်ၼၼ်ႉ သႂ်ႇၼႂ်းၼမ်ႉႁေၵေႃႈ တၵ်းဢၢပ်ႇ တၵ်းဢၢပ်ႇ တၵ်းဢၢပ်ႇႁႂ်ႈ ဢၢပ်ႇၼမ်ႉ ဢဝ်ၸဝ်ႈသီဝလိၼႆႉ သႂ်ႇၼႂ်းဝၢၼ်ႇႁေ ၶိုၼ်းတၵ်းဢၢပ်ႇ ဢၢပ်ႇၼမ်ႉၸဝ်ႈသီဝလိၶႃႈ။ ပေႃးဢၢပ်ႇယဝ်ႉၼႆ ၶိုၼ်းမႃးလွတ်ႈၸဝ်ႈ ၵႃႇထႃႇၸဝ်ႈသီဝလိထႅင်ႈ။ ပေႃးလွတ်ႈယဝ်ႉၼႆ ၵႂႃႇႁႃထႅင်ႈၼႃႇ ၵႂႃႇႁႃထႅင်ႈ ႁိူၼ်းတီႈပိူၼ်ႈယၢမ်ႈၵႂႃႇယၢမ်ႈမႃးၼႆႉ ပိူၼ်ႈႁူႉၸၵ်းၵၼ်မူတ်းဢႃႈ။ ပေႃးဝႃႈယၢမ်ႈၵႂႃႇ မၼ်းယၢမ်ႈၵႂႃႇလၢႆပၼ်းဢႃႈ။ ၵမ်းၼႆႉ ဝၼ်းၼၼ်ႉၼႃႇ ဝၼ်းၼၼ်ႉ မၼ်းၵႂႃႇ မၼ်းဢမ်ႇလႆႈဝူၼ်ႉၼႃႇ မၼ်းဢမ်ႇလႆႈဝူၼ်ႉဝႃႈ တေၺႃးႁိူၼ်းလႂ် တႄႇဝႃႈ တေတင်ႈၸႂ်ၵႂႃႇၼႃႇ တင်ႈၸႂ်ၵႂႃႇ။ ၵမ်းၼႆႉ တၵႃႇဢၼ်ယူႇတီႈႁိူၼ်း ဢၼ်မၼ်းယၢမ်ႈၵႂႃႇထၢမ်ၼၼ်ႉၼႃႇ တၵႃႇၼၼ်ႉ ဢွၵ်ႇမႃးထၢမ်ဝႃႈ မုၼ်ၸၢင်း မုၼ်ၸၢင်း ၸဝ်ႈႁဝ်း ၸွင်ႇပႆႇမီးတၵႃႇဢၼ်လွင်းသွမ်းႁိုဝ် ၼႆဝႃႈ။ ပေႃးၸဝ်ႈႁဝ်းပႆႇလႆႈၼႆ ႁဝ်းၶႃႈလူဝ်ႇဢိူဝ်ႈ။ ပေႃးဝႃႈ မုၼ်ၸၢင်းႁဝ်းၼႆႉ တေၸွမ်းမိူဝ်းမိူင်းတႆးဢႃႈ။ ပေႃးမိူဝ်းၼႆ မၼ်းပႆႇမႃးၶိုၼ်း မၼ်းမႃးၶိုၼ်းၶႃႈ။ မၼ်းႁဵၼ်း မႃးႁဵၼ်းလိၵ်ႈၵၼ်ၼႆယဝ်ႉၼႃႇ မၼ်းတေမိူဝ်း။ ပေႃးမိူဝ်းၵေႃႈ မႃးၶိုၼ်း ႁဝ်းၶႃႈလူဝ်ႇဢိူဝ်ႈ ၼၼ်ႉ ၸွင်ႇၸဝ်ႈႁဝ်းပႆႇမီးတၵႃႇၼႆဝႃႈ လၢတ်ႈမႃးၸိူင်ႉၼၼ်ၼႃႇ။ ၵမ်းၼႆႉ မၼ်းၵေႃႈဝႃႈ ပေႃးၼၼ်ၵေႃႈ မႅၼ်ႈဢဝ် ပေႃးၼၼ်ၵေႃႈ ႁဝ်းၵေႃႈပႆႇမီးတၵႃႇ တိုၵ်ႉတေၵႂႃႇႁႃတၵႃႇၼႃႇ။ ပေႃးၼၼ် ၸဝ်ႈႁဝ်း ႁဝ်းၶႃႈတၵႃႇ တေပဵၼ်တႃႇၼ လွင်းသွမ်းၸဝ်ႈႁဝ်း ၵူႈဝၼ်းၵူႈဝၼ်းၼႃႇ၊ ၸဝ်ႈႁဝ်းမႃးတုင်းသွမ်းတီႈၼႆႈလႃႈၼႃႇ။ ၵမ်းၼႆႉ ၸဝ်ႈသၢင်ႇဢၼ် မုၼ်ၸၢင်းဢၼ်ပႃးဢၼ်တၢင်းၵေႃႈ ယူႇထႅင်ႈလၢႆဝၼ်း ယူႇထႅင်ႈလၢႆဝၼ်း ႁေၵေႃႈ ပွၵ်ႈမႃးမိူင်းတႆးဢႃႈ။ ၵမ်းၼႆႉ မၼ်းၸဝ်ႈသမ်ႉ လႆႈတီႈၼၼ်ႈၼႃႇ လႆႈတၵႃႇလွင်းသွမ်းဢဝ်ၼႆ မၼ်းၵေႃႈ ပေႃးၼႆတႄႉ လီဢႃႈ လႆႈတီႈတုင်းသွမ်းဢႃႈ ႁဝ်းတေလႆႈသွၼ်လိၵ်ႈတီႈၵျွင်းၼႆႉၼႆ။ မၼ်းၸဝ်ႈၵေႃႈ ယူႇသိုပ်ႇယူႇၵႂႃႇႁေၵေႃႈ မိူဝ်းဝႆႈၸဝ်ႈသြႃႇဝႃႈ ၸဝ်ႈသြႃႇ ၶႃႈႁဝ်းလႆႈဢဝ်ဝႃႈ တၵႃႇလွင်းသွမ်းၶႃႈ ၶႃႈတေၶၢမ်ႈလႆႈမိူဝ်းမိူင်းတႆး ၶႃႈတေယူႇသွၼ်လိၵ်ႈၵႃႈၼႆႉ ႁဵၼ်းလိၵ်ႈတီႈၼႆႈ။ ၵႃႈၼႆႉ ဢဝ်ၸဝ်ႈသီႇဝလီၼႆႉၶိုၼ်း သႃႇထု ၶိုၼ်းၵၢပ်ႈထိုင်ၸဝ်ႈသြႃႇ ဢဝ်ပၼ်ၸဝ်ႈသြႃႇၶိုၼ်းႁေ ၵေႃႈ ၸဝ်ႈသြႃႇၵေႃႈဝႃႈ ၸဝ်ႈႁဝ်းပေႃးဢမ်ႇမီးသီႇဝလီၵေႃႈ ၸဝ်ႈႁဝ်းလွတ်ႈၵူႈဝၼ်းၵူႈဝၼ်းၼႃႇ ၵႃႇထႃႇသီႇဝလီၼႆႉ ဢဝ်လွတ်ႈၵူႈဝၼ်းၵူႈဝၼ်းၼႃႇ ၼႃႇ 1 ဝၼ်းၼႆႉ လွတ်ႈၸဵတ်းပႅၼ်ႇၵေႃႈလႆႈ လွတ်ႈ 21 ပႅၼ်ႇၵေႃႈလႆႈၼႃႇ။ ပေႃးၸဝ်ႈႁဝ်းလွတ်ႈ မၼ်းလီၵူႈမဵဝ်း ၸဝ်ႈသီႇဝလီ ၵႃႇထႃႇၸဝ်ႈသီႇဝလီၼႆႉ ၼႆၶႃႈ။ ၵႃႈၼႆႉ ၸဝ်ႈသြႃႇလူင်ၵေႃႈ ၶႆႈၼႄမၼ်းၸိူင်ႉၼၼ် မၼ်းၸဝ်ႈၵေႃႈ ဝႆႈၸဝ်ႈသြႃႇႁေၵေႃႈ ႁူမ်ႁူမ်ၸူမ်းၸူမ်း ၵေႃႈလႆႈယူႇႁဵၼ်းလိၵ်ႈသိုပ်ႇ တေႃႇထိုင်ပေႃးယဝ်ႉၵျွင်းၼႃႇ။ ႁဝ်းၵေႃႈယူႇမိူင်းမၢၼ်ႈၼႆႉ ဢမ်ႇႁူႉဝႃႈတေယူႇလၢႆပီၵေႃႈ ယူႇတီႈၸႂ်ႁဝ်းၼၼ်ႉၼႃႇၼေႃႈ။ တၵႃႇၵေႃႈလူဝ်ႇမီး ၸႂ်ႁဝ်းၵေႃႈလူဝ်ႇ ႁဝ်းတေယူႇလၢႆပီ ႁဝ်းတေ ၵျွင်းၼႆႉ ႁဝ်းတေယူႇလၢႆပီၼႆႉ မၼ်းၵေႃႈၵမ်ၸႂ်ႁဝ်းၼႃႇ။ ပေႃးႁဝ်းပဵၼ်ၸဝ်ႈသၢင်ႇၵေႃႈလႆႈ မုၼ်ၸၢင်းၵေႃႈလႆႈ ႁဝ်းၵေႃႈႁဵၼ်းလိၵ်ႈၼႂ်းမိူင်းမၢၼ်ႈၼႆႉၼႃႇ လူဝ်ႇမီးတီႈတုင်းသွမ်း။ ၼႆႉပေႃးလွတ်ႈၵႃႇထႃႇၸဝ်ႈသီႇဝလီၼႆႉ လႆႈတီႈတုင်းသွမ်းၵေႃႈလႆႈၼႃႇ။ ၼႆႉၸင်ႇဝႃႈ ၵႃႇထႃႇၸဝ်ႈသီႇဝလီၼႆႉ လီၵႄႈၼႃႇ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၶႂ်ႈလွတ်ႈဢၼ်ပဵၼ်ပႃႇလိၵေႃႈမီး ၶႂ်ႈလွတ်ႈဢၼ်ပဵၼ်ၵႂၢမ်းတႆးၵေႃႈမီးၼႃႇ။ ၵႃႇထႃႇၸဝ်ႈသီႇဝလီၼႆႉ လွတ်ႈ ၼိုင်ႈၼႂ်ၼႆႉ ၸဵတ်းပႅၼ်ႇ ၸဵတ်းပႅၼ်ႇ၊ ၵၢင်ၶမ်ႈၼႆႉ ၸဵတ်းပႅၼ်ႇ ၸဵတ်းပႅၼ်ႇ ႁႂ်ႈၼႆလွတ်ႈ။ ပေႃးဢမ်ႇၼၼ်ၵေႃႈ ပေႃးႁဝ်းမီးၸဝ်ႈသီႇဝလီ ဢၼ်လဵၵ်ႉလဵၵ်ႉ ဢဝ်ႁွႆႈၶေႃးဝႆႉၼႃႇ၊ ႁွႆႈၶေႃးဝႆႉ။ ၸဝ်ႈသီႇဝလီၼႆႉ ၶႃႈႁၼ်ၵႃႈ ၶႃႈႁၼ် မိူဝ်ႈၶႃႈပဵၼ်မုၼ်ၸၢင်း ၶႃႈႁၼ် ၵူၺ်းၵႃႈ ဢမ်ႇလၢတ်ႈဝႃႈပဵၼ်ၽႂ်တႄႉ ၶႃႈဢမ်ႇလၢတ်ႈၼႃႇ၊ ပဵၼ်ၽႂ်တႄႉ ဢမ်ႇလၢတ်ႈ၊ ၶႃႈဢမ်ႇလၢတ်ႈဝႃႈပဵၼ်ၽႂ်ၼႃႇ၊ ပေႃးဝႃႈဢမ်ႇလႆႈၶၢင်ႈပိူၼ်ႈ ၶႃႈဢမ်ႇႁတ်းလၢတ်ႈ။ ၵူၺ်းၵႃႈ သူၸဝ်ႈ ၶႃႈတေလၢတ်ႈၼႄသူၸဝ်ႈဝႃႈ ၶႃႈႁၼ် တူၼ်ဢၼ်လင်လင် လၢႆၸဝ်ႈလၢႆတူၼ်လႄႈ တီႈၶႃႈႁၼ်ၼႃႇ၊ လၢႆၸဝ်ႈလၢႆတူၼ်လၢႆပႃး တီႈၶႃႈႁၼ် ၼႂ်းထူင်ၶဝ်ၼႆႉ မီးၸဝ်ႈသီႇဝလီၶႃႈဢေႃႈ ၼႃႇ၊ မီးၸဝ်ႈသီႇဝလီ။ ယဝ်ႉၵေႃႈ ၶဝ်ၵေႃႈ လွတ်ႈၵႃႇထႃႇသီႇဝလီၵူႈဝၼ်း၊ ယဝ်ႉၵေႃႈ ၼႂ်းထူင်ပႃးၶဝ်ၼႆႉ မီးၸဝ်ႈသီႇဝလီၶႃႈ ၼႃႇ။ ဢၼ်ၼႆႉ ႁဝ်းၶႃႈႁၼ်ၵၼ်ၼႃႇ။ ၸင်ႇဝႃႈ ၸဝ်ႈသင်ႇၶႃႇၸဝ်ႈ ဢၼ်တီႈၸဝ်ႈလင်လင်တင်းလၢႆလႄႈၼႃႇ တင်းလၢႆတင်းလၢႆၸဝ်ႈလၢႆပႃးလႄႈၼႃႇ ၼႃႇ ႁဝ်းၶႃႈႁၼ် ဢၼ်ႁဝ်းၶႃႈလႆႈႁူပ်ႉလႆႈႁၼ်ၼႃႇ ၼႂ်းထူင်ပႃးၶဝ်ၼႆႉ မီးၸဝ်ႈသီႇဝလီၼႃႇ။ ၵွပ်ႈပိူဝ်ႈၼၼ် ႁဝ်းၶႃႈပဵၼ်ၵူၼ်းထမ်ႇမတႃႇ ပဵၼ်ၵူၼ်းႁိူၼ်းၵူၼ်းယေး ၵူၼ်းၼုင်ႈၶူဝ်းသွင်ၶႅၼ် ပဵၼ်ၵျွင်းဢုပၵႃႇ ၸိူဝ်းၼႆႉ ႁဝ်းၶႃႈလူဝ်ႇလႆႈသွင်ႇၸဝ်ႈသီႇဝလီႇ ၸပ်းတူဝ်ၸပ်းၶိင်း ႁင်းၽႂ်ႁင်းမၼ်း ဢဝ်ၵႂႃႇၸပ်းတူဝ်ၼႃႇ ဢဝ်ၵႂႃႇၸပ်းတူဝ်ဝႆႉ ႁွႆႈၶေႃးဝႆႉ ႁမ်ႉၵႃႇထႃႇၸဝ်ႈသီႇဝလီႇၼႆႉ ႁဝ်းလွတ်ႈၵူႈဝၼ်းၵူႈဝၼ်း မၼ်းမီးၽွၼ်းလီတႄႉတႄႉၶႃႈၼႃႇ။ ယဝ်ႉၵေႃႈ တႆးၵေႃႉၶႃႈၼႆႉ ၼႆႉတႄႉ တႆးၵေႃႉၶႃႈၼႃႇ မႃးယူႇၼႂ်းမိူင်းထႆးၼႆႉ ပေႃးမၼ်းဢွၵ်ႇႁိူၼ်းၼႆႉ မၼ်းလွတ်ႈၵႃႇထႃႇသီႇဝလီႇၼႆႉ ၸဵတ်းၵမ်း ႁဵတ်းၸင်ႇၵွႆႈၵႂႃႇၼႃႇ။ ပေႃးဝႃႈ ပေႃးၵႂႃႇၺႃးယႄးၶဝ် ယႄးၶဝ်ၼႆႉ ယႄးၼႆႉ ပိူၼ်ႈတင်ႈၵိၵ်ႉဝႆႉၼေႃႈ။ ယႄးၼႆႉ ပိူၼ်ႈႁဵတ်းၵိၵ်ႉႁေ ပႂ်ႉၸွမ်းတၢင်းၼႆႉ ပေႃးႁဝ်းမီး လႅင်ႇၸဵၼ်ႇႁေႃႈၵႃး လႅင်ႇၸဵၼ်ႇႁေႃႈလူတ်ႉၶိူင်ႈၼႆႉ ပေႃးႁဝ်းမီးၼႆၵေႃႈ ႁဝ်းသမ်ႉသႂ်ႇမၢၵ်ႇႁူဝ်ႁေၼႆ ၶဝ်ၵေႃႈဢမ်ႇဝႃႈသင်။ တႄႇဝႃႈ ပေႃးႁဝ်း မၢင်ပွၵ်ႈ ႁဝ်းဢမ်ႇမီးလႅင်ႇၸဵၼ်ႇႁေႃႈၼႃႇ ႁဝ်းဢမ်ႇမီးလႅင်ႇၸဵၼ်ႇႁေႃႈ မၢၵ်ႇႁူဝ်ၵေႃႈ ႁဝ်းသမ်ႉလိုမ်းသႂ်ႇႁေၼႆၼႃႇ။ မၢင်ပွၵ်ႈၵႂႃႇၼႆႉ ႁဝ်းသဵင်ႈငိုၼ်းၼႃႇ ႁဝ်းသဵင်ႈငိုၼ်း။ ၵူၺ်းၵႃႈ ၵေႃႉၼႆႉၼႆႉ ၵေႃႉဢၼ်လွတ်ႈၵႃႇထႃႇတႃႇသေႇၼႆႉ ၵႃႇထႃႇသီႇဝလီႇၵေႃႈ လွတ်ႈၵူႈဝၼ်းၵူႈဝၼ်းၼႃႇ။ မၼ်းယူႇမိူင်းထႆးၼႆႉ 20 ပီပၢႆဢႃႉ မၼ်းၺႃးႁႂ်ႈပွၵ်ႈၶႃႈ မၼ်းၺႃးႁႂ်ႈပွၵ်ႈ။ သင်ဝႃႈမႅၼ်ႈမိူဝ်ႈၺႃးၼႆၵေႃႈ မၼ်းသမ်ႉသႂ်ႇမၢၵ်ႇႁူဝ်ၼႃႇ မၼ်းသႂ်ႇမၢၵ်ႇႁူဝ်ယူႇ။ ပေႃးဝႃႈၵႂႃႇၺႃးၼႆၵေႃႈ ပေႃးထိုင်တီႈၵိၵ်ႉၼႃႇ တီႈၵိၵ်ႉၼႆႉ ပိူၼ်ႈဝႃႈ ၵႂႃႇလႆႈ ၵႂႃႇလႆႈၼႆ ပိူၼ်ႈၸႂ်ႈၵႂႃႇႁႂ်ႈ ပိူၼ်ႈၵေႃႈဢမ်ႇထၢမ်ႁႂ်ႈပွၵ်ႈၼႃႇ။ ဢၼ်ၼႆႉ ၵူၼ်းဢၼ်လွတ်ႈၵႃႇထႃႇသီႇဝလီႇတႃႇသေႇၶဝ် လၢတ်ႈၼႆၶႃႈ။ ဢေႃႈ ၶႃႈ မႃးၶႃႈ။ ၵႃႇထႃႇၸဝ်ႈသီႇဝလီႇၼႆႉ ပေႃးၶႂ်ႈလႆႈဢၼ်ပဵၼ်ပပ်ႉၵေႃႈမီးဢေႃႈ တီႈႁိူၼ်းပေႃႈၸႃႇၼႆႉၼႃႇ သူင်ႇပၼ်ၼႃႇ ၼိုင်ႈပပ်ႉ 100 ၵူၺ်း ပဵၼ်ပပ်ႉလိၵ်ႈၶႃႈ ပဵၼ်ပပ်ႉလိၵ်ႈၵႃႇထႃႇၸဝ်ႈသီႇဝလီႇ ပဵၼ်လိၵ်ႈမၢၼ်ႈၵေႃႈမီး ပဵၼ်လိၵ်ႈတႆးၵေႃႈမီးၶႃႈ။ ပေႃးၶႂ်ႈသိုဝ်ႉဢၼ်ပဵၼ်ပပ်ႉလိၵ်ႈတႆးၵေႃႈမီး ၶႂ်ႈသိုဝ်ႉဢၼ်ပဵၼ်လိၵ်ႈမၢၼ်ႈၵေႃႈမီး ဢမ်ႇၼၼ်ၵေႃႈ မေႃလိၵ်ႈထႆးၼႆၵေႃႈ လိၵ်ႈထႆးၵေႃႈမီးၶႃႈ။ ၵႃႇထႃႇၸဝ်ႈသီႇဝလီႇၼႆႉၶႃႈၼႃႇ ၼိုင်ႈပပ်ႉ 100 ၶႃႈ ၼိုင်ႈပပ်ႉ 100။ လွတ်ႈတႃႇသေႇၼႆႉ ႁဝ်းဢမ်ႇတူၵ်းၵၢၼ် ဢမ်ႇတူၵ်းငၢၼ်း ယဝ်ႉၵေႃႈ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉၼႃႇ ပေႃႈလဵင်ႉမႄႈလဵင်ႉၼႆႉ ပိူၼ်ႈႁၵ်ႉႁဝ်းမိူၼ်လုၵ်ႈမိူၼ်လၢၼ် ႁၵ်ႉမိူၼ်လုၵ်ႈမိူၼ်လၢင်းဢေႃႈ။ လွတ်ႈၵႃႇထႃႇၼႆႉ လွတ်ႈဢူႈတႃႇသေႇၼႃႇ ပဵၼ်ၵူၼ်းၼုမ်ႇၵေႃႈလွတ်ႈလႆႈ ပဵၼ်ၵူၼ်းထဝ်ႈၵေႃႈလွတ်ႈလႆႈ ၵႃႇထႃႇၸဝ်ႈသီႇဝလီႇၼႆႉ။ ယဝ်ႉၵေႃႈ ပေႃးမီးဢၼ်သီႇဝလီႇႁွႆႈၶေႃးၼႆၵေႃႈ သိုဝ်ႉမႃးႁွႆႈၶေႃးဝႆႉၼႃႇ မိူၼ်ပေႃႈသြႃႇၼႆႉ ႁွႆႈၶေႃးဝႆႉတႄႉ ႁွႆႈၶေႃးဝႆႉတႃႇသေႇၼႆႉ ၼႆႉ ၸဝ်ႈသီႇဝလီႇၼႆႉ ဢဝ်ႁွႆႈၶေႃးဝႆႉတႃႇသေႇ မၼ်းမီးလၢႆ ပိူၼ်ႈဝႃႈႁိုဝ် ၽၢင်ႁၢင်ႈၵႃႈ ၽၢင်ႁၢင်ႈ ဢၼ်ၼင်ႈၵေႃႈမီး ဢၼ်ၸုၵ်းၵေႃႈမီး ဢၼ်ယိပ်းၶွၼ်ႉၵေႃႈမီး ဢၼ်ယိပ်းဝီးၵေႃႈမီး ဢၼ်ပႅၵ်ႇၸွင်ႈၵေႃႈမီး ၸဝ်ႈသီႇဝလီႇၼႆႉၼႃႇ မၼ်းၵေႃႈမီးလၢႆႁၢင်ႈဢေႃႈၼႃႇ လၢႆႁၢင်ႈ ႁၢင်ႈမီးလၢႆ ႁၢင်ႈမီးလၢႆပိူင်ဢေႃႈၼေႃႈ ၼႃႇ။ ၸဝ်ႈသီႇဝလီႇၵေႃႈ ဢၼ်ၼင်ႈၵေႃႈမီး ၼႃႇ ဢၼ်ၸုၵ်းၵေႃႈမီး ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇမႃႉ ၸဝ်ႈသီႇဝလီႇၶီႇတူဝ်း ၸဝ်ႈသီႇဝလီႇၶီႇၸၢင်ႉၼႆႉ ၸိူဝ်းၼႆႉမီး။ ပေႃးဝႃႈဢၼ် ၸဝ်ႈသီႇဝလီႇၼႆႉ တီႈတွင်ႇၵျီးၼႆႉ ႁဝ်းၶႃႈယၢမ်ႈႁၼ် တီႈတွင်ႇၵျီးၼႆႉ ႁဵတ်းၸဝ်ႈသီႇဝလီႇ ၶီႇၵႃလူၼ်ႇၼႃႇ။ ဢၼ်ၼႆႉ လုင်းသြႃႇၵေႃႈ ယၢမ်ႈဢွၵ်ႇလၢႆးၵၢၼ် သွင်သၢမ်ပွၵ်ႈဢေႃႈၼေႃႈ။ ဢၼ်လွင်ႈၸဝ်ႈသီႇဝလီႇ ၶီႇၵႃလူၼ်ႇၼႆႉ ၶႅမ်ႉဢႃႉ လီတႄႉတႄႉၼေႃႈ။ ဢၼ်မေးၼႆႉ ပဵၼ်တႆးၶႃႈၼႃႇ၊ ႁဝ်းၶႃႈယူႇပွၵ်ႉလဵဝ်ၵၼ်။ မေးၼႆႉပဵၼ်တႆး၊ ၽူဝ်ၼႆႉပဵၼ်ၶႄႇၼႃႇ။ ၵႃႈၼႆႉ မေးၼႆႉယဵပ်ႉၶူဝ်းၶႃႈ၊ ယဵပ်ႉၶူဝ်း ယဵပ်ႉၶူဝ်း ၵိၼ်ၸၢင်ႈယဵပ်ႉၶူဝ်း တတ်းၶူဝ်း ယဵပ်ႉၶူဝ်း။ ၵႃႈၼႆႉ ၽူဝ်ၵေႃႈၸွႆႈၶႃႈ၊ ယဵပ်ႉၶူဝ်း ယဵပ်ႉၶူဝ်း တတ်းၶူဝ်း ယဵပ်ႉၶူဝ်း။ ၵမ်းၼႆႉသမ်ႉ ၽူဝ်ၼႆႉ ၵႂႃႇတေႃႇလွင်းတူၺ်းၶႃႈ။ ၵႂႃႇတေႃႇၵႂႃႇလွင်း ၵႂႃႇတေႃႇၵႂႃႇလွင်း ႁေၵေႃႈ မၢင်ပွၵ်ႈၵေႃႈ လွင်းသုမ်းႁႃႉ လွင်းသုမ်း ဢဝ်ၸၢၵ်ႈယဵပ်ႉၶူဝ်းၶဝ်ၼႆႉ ၵႂႃႇပွင်ႇ ၼႃႇ ဢဝ်ၵႂႃႇပွင်ႇ ဢဝ်ၵႂႃႇပွင်ႇႁေၵေႃႈ ႁိုင်ႁိုင်မႃးၼႆႉ ၸၢၵ်ႈယဵပ်ႉၶူဝ်းၼႆႉ ၼႂ်းႁိူၼ်းၼႆႉ ၵိုတ်းတူဝ်လဵဝ်ၵူၺ်း။ ၵိုတ်းဢၼ်မေးၸႂ်ႉၵူၺ်း ဢၼ်ၶွင်ၽူင်ၸႂ်ႉ လႄႈ ဢၼ်တမ်းဝႆႉၸိူဝ်းၼႆႉ ဢဝ်ၵႂႃႇပွင်ႇမူတ်းဢႃႈ။ ပွင်ႇႁေၵႂႃႇလွင်း ၵႂႃႇတေႃႇၵႂႃႇလွင်း တေႃႇၽႆးၼႆႉ။ ၵမ်းၼႆႉ မေးၼႆႉသမ်ႉ မီးလုၵ်ႈမီးလၢင်းၸွမ်းၵၼ် တင်းၽူဝ်သၢမ်ၵေႃႉ။ မၼ်းၵေႃႈဝႃႈ ဢူဝ်း လၢတ်ႈၵေႃႈဢမ်ႇထွမ်ႇ လွင်ႈတေႃႇလွင်ႈလွင်းၼႆႉ ၵမ်းၼႆႉ ၸၢၵ်ႈၵေႃႈၵိုတ်း ၸၢၵ်ႈယဵပ်ႉၶူဝ်းၵေႃႈၵိုတ်းဢၼ်လဵဝ်ၵူၺ်း။ ဢၼ်ၶႃႈတေမိူဝ်းယူႇတီႈပေႃႈမႄႈႁဝ်းၶိုၼ်းဢႃႈ ၼႆဝႃႈ မေးၼႆႉၼႃႇ။ မေးၼႆႉ မႃးၶိုၼ်းတီႈပၢင်လူင်ၼႆႉ မႃးယူႇၸွမ်းပေႃႈၸွမ်းမႄႈ။ ပေႃႈမႄႈၵေႃႈထၢမ်ဝႃႈ ႁဵတ်းသင်မႃးႁႅင်းဢႃႈ လုၵ်ႈဢွၼ်ႇမီးပဵၼ်သၢမ်ၵေႃႉ ဢၼ်ပေႃးမႃး ၽႂ်တေႁႃလဵင်ႉလုၵ်ႈဢွၼ်ႇတင်းသၢမ်ၵေႃႉၵွၼ်ႇ ၽႂ်တေႁႃၸွႆႈဢႃႈ။ မၼ်းၵေႃႈဝႃႈ မီးၸိူင်ႉႁိုဝ်ၵိၼ်ၸိူင်ႉၼၼ်ၼႃႇ တေယူႇပၢင်လူင်ၼႆႉ ဢမ်ႇၵႂႃႇယူႇတွင်ႇၵျီးဢႃႈ။ ၵႂႃႇယူႇတွင်ႇၵျီးၵေႃႈ ဢၼ်လုင်းၼႆႉ မၼ်းၵႂႃႇလွင်းတိၵ်းတိၵ်းဢိူဝ်ႈ ဢဝ်ၸၢၵ်ႈယဵပ်ႉၶူဝ်းၼႆႉ ၵႂႃႇပွင်ႇ ႁေၵေႃႈ ၵႂႃႇတေႃႇၵႂႃႇလွင်းတိၵ်းတိၵ်းၼႃႇ။ ငိုၼ်းၼႆႉ ပေႃးမီးၼိူင်ႈၶႅၼ်းမၼ်းလွင်း ပေႃးဢမ်ႇမီးၵေႃႈ ၵႂႃႇႁဵတ်း ၵႂႃႇႁဵတ်း လွၵ်းလၢႆးမဵဝ်းမဵဝ်း ႁႂ်ႈလႆႈငိုၼ်းၵေႃႈ ၵႂႃႇလွင်းတိၵ်းတိၵ်းဢေႃႈ ၼႆဝႃႈ။ လွင်း မၼ်းလွင်းႁၢႆႉၼႃႇ ၼႆဝႃႈ။ ၵမ်းၼႆႉ မၼ်းၵႂႃႇတွင်ႇၵျီး ၵမ်းၼႆႉ ၵူၼ်းဢၼ်ပဵၼ်ပေႃႈပဵၼ်မႄႈၼႆႉ ယူႇတီႈပၢင်လူင်ၼႆႉဝႃႈ ဢမ်ႇၶႂ်ႈႁႂ်ႈၼႃႈႁိူၼ်းသူလူႉၼႃႇ၊ သူမီးလုၵ်ႈၸွမ်းၵၼ်ပဵၼ်သၢမ်ၵေႃႉ ယိူၼ်ႉတေႃႇၵၼ်။ မၼ်းလွင်းၵေႃႈ မၼ်းၶႂ်ႈလႆႈငိုၼ်းၼႆ လွင်းဢေႃႈ။ ၶႄႇၼၼ်ႉၼႃႇ လုင်းၶႄႇၼႆႉ မေႃလွင်း။ ၵမ်းၼႆႉ ၶႄႇၶဝ်ပဵၼ်ၶႄႇမိူင်းတႆးၵူၺ်း မၼ်းၵေႃႈမေႃလၢတ်ႈၵႂၢမ်းတႆးၸိူင်ႉႁဝ်းၼႆႉၼႃႇ။ ၵမ်းၼႆႉ ပေႃႈၶဝ်ၼႆႉ မီးၽြႃးလီၼႃႇ၊ ပေႃႈၶဝ်တီႈပၢင်လူင်ၼႆႉ မီးၽြႃးလီ။ ၽြႃးလီဢၼ်လုင်းသြႃႇႁၼ်ၼႆႉ ပဵၼ်ၸဝ်ႈသီႇဝလိ ၶီႇၵႃလုၼ်ႇၼႃႇ၊ သီႇဝလိ ၶီႇၵႃလုၼ်ႇ ပဵၼ်ၽြႃးတွင်းၸၢတ်ႈၵဝ်ႇ။ ၵမ်းၼႆႉ ပေႃႈၶဝ်ၼႆႉ ဢီးလူလုၵ်ႈၶူၺ် ႁၵ်ႉလုၵ်ႈယိင်း ႁၵ်ႉလၢၼ်သၢမ်ၵေႃႉ။ ၸင်ႇဝႃႈ ပေႃႈႁဝ်းတေပၼ်ယိမ်ၶူဝ်းၶွင်မဵဝ်းၼိုင်ႈ။ ၵူၺ်းၵႃႈ ပေႃးဝႃႈလႆႈၶိုၼ်းမႃး ၸၢၵ်ႈယဵပ်ႉၶူဝ်းတင်းမူတ်းယဝ်ႉၼႆ ပေႃႈတေဢဝ်မိူဝ်းၶိုၼ်းတီႈပၢင်လူင်။ ၵမ်းၼႆႉ ပေႃႈၼႆႉ လုၵ်ႉတီႈပၢင်လူင် ၵႂႃႇတွင်ႇၵျီးၼႃႇ၊ ၵႂႃႇၼွၼ်းတီႈတွင်ႇၵျီး ၵႂႃႇၽဵဝ်ႈလုၵ်း တႃႇလုၵ်းၼိုင်ႈၼႃႇ၊ ၵႂႃႇၽဵဝ်ႈမူတ်းမူတ်း၊ ၵႂႃႇၽဵဝ်ႈ ၵႂႃႇၸဵတ်ႉ ၵႂႃႇပတ်း လုၵ်းၼၼ်ႉတင်းမူတ်း။ ႁေၵေႃႈ ဢဝ်ၽိူၼ်ၼႆႉ ဢဝ်ၽိူၼ်ၼႆႉမႃးတမ်း ၼႂ်းလုၵ်းၼၼ်ႉၼႃႇ၊ ဢဝ်ၽိူၼ်မႃးတမ်းႁေၵေႃႈ ဢဝ်ၼမ်ႉမႃးတမ်းႁေ ၸဵတ်ႉၸဵတ်ႉပတ်းပတ်းထူထူ ဢဝ်ၸဝ်ႈသီႇဝလိ ၶီႇၵႃလုၼ်ႇၼႆႉ တမ်းဝႆႉ။ ယဝ်ႉၵေႃႈ ၵႂႃႇလၢတ်ႈလုၵ်ႈၶူၺ်မႃးဝႃႈ လုၵ်ႈၶူၺ် မႃး ၵႂႃႇသိုဝ်ႉမၢၵ်ႇမႆႉ ၵႂႃႇသိုဝ်ႉမွၵ်ႇ ၵႂႃႇသိုဝ်ႉတဵၼ်းႁွမ်မႃး။ ၵမ်းၼႆႉ လုၵ်ႈၶူၺ်ၵေႃႈဝႃႈ ဢေႃႈ ဢေႃႈ၊ မၼ်းၵေႃႈ ၵႂႃႇသိုဝ်ႉမၢၵ်ႇမႆႉ မွၵ်ႇ တဵၼ်းႁွမ်ၼႃႇ ဢဝ်မႃးပၼ်ပေႃႈ။ ပေႃႈၵေႃႈဝႃႈ ၼႄႈၼႄႈ လုၵ်ႈႁဵတ်းၼႆၼႃႇ။ ၵူၺ်းၵႃႈ ၶူဝ်းသွင်ႇပေႃႈၼႆႉ မၼ်းပဵၼ်မၢၵ်ႇတႃပေႃႈမႄႈ ၼႆဝႃႈ။ မၼ်းသိုပ်ႇမႃးပဵၼ်ပၢၼ်သိုပ်ႇပၢၼ် ဢမ်ႇႁူႉလႆႈ ဢမ်ႇပၼ်လႆႈၼႃႇ။ တႄႉဝႃႈ ပၼ်ၼႆႉ ဢမ်ႇပၼ်။ မိူဝ်ႈလဵဝ်ၼႆႉ မႃးၸွႆႈၵူၺ်း။ ပေႃးသူလႆႈၶိုၼ်း ၸၢၵ်ႈယဵပ်ႉၶူဝ်းတင်းမူတ်းယဝ်ႉ မီးငိုၼ်း မီးၵိၼ်မီးၸႂ်ႉယဝ်ႉၼႆ ပေႃႈတေဢဝ်ၶိုၼ်းမိူဝ်းဝႆႉပၢင်လူင်ၼႃႇ ၼႆ။ ဢဝ် ဢဝ်လႄႈ ဢဝ်လႄႈ။ ၵမ်းၼႆႉ ပေႃႈၶဝ်ဝႃႈ တႆႈတဵၼ်းႁွမ်ၸဵတ်းတူၼ်ႈၼႃႇ၊ တႆႈတဵၼ်းႁွမ်ၸဵတ်းတူၼ်ႈ ယဝ်ႉၵေႃႈ ဢဝ်မွၵ်ႇလူႇ ဢဝ်မၢၵ်ႇမႆႉလူႇ ဢဝ်ၼမ်ႉလူႇၼႃႇ တႆႈတဵၼ်းႁွမ်ဢႃႈ။ မိူဝ်ႈတႆႈတဵၼ်းႁွမ်မၼ်း ၼင်ႈၵႃႈၼႆႉၼႃႇ ပေႃႈၼႆႉ သွၼ်လုၵ်ႈၶူၺ် တႆႈတဵၼ်းႁွမ်ၸဵတ်းတူၼ်ႈ မၼ်းၵေႃႈၼင်ႈ တေႃႇထိုင်တဵၼ်းႁွမ်ၼႆႉမူတ်း။ ပေႃးတဵၼ်းႁွမ်မူတ်းယဝ်ႉႁိုဝ်ၼႃႇ ပေႃးတဵၼ်းႁွမ်မူတ်းယဝ်ႉၼႆႉ ၼႃႇ ၵႂႃႇသူးတွင်းဢႃႈ သူးတွင်းဝႆႈဢႃႈ ဝႃႈ ႁႂ်ႈၶႃႈလႆႈၶိုၼ်း ၸၢၵ်ႈယဵပ်ႉၶူဝ်းၶႃႈ ဢၼ်ၶႃႈၵႂႃႇပွင်ႇဝႆႉၼႃႇ ႁႂ်ႈၶႃႈမီးငိုၼ်းၵႂႃႇထုတ်ႇဢဝ်မႃးၶိုၼ်း ၼႆဝႃႈ။ ၵမ်းၼႆႉ တဵၼ်းႁွမ်မူတ်းဢႃႈ လပ်းဢႃႈ ဝႆႈႁႂ်ႈသူးတွင်းဢႃႈၼႆ ပေႃႈလၢတ်ႈဝႃႈ ဝႆႈႁႂ်ႈသူးတွင်းဢႃႈ ႁႂ်ႈလႆႈမီးငိုၼ်း မီးလၢပ်ႈၼႆလႄႈ ႁႂ်ႈမီးငိုၼ်း ႁႂ်ႈမီးလၢပ်ႈလီသေၵမ်းၶႃႈ။ ၵမ်းၼႆႉ ၶတ်းၸေႃးဝႆႉ ႁွင်ႈၼႆႉ ဢမ်ႇမီးၽႂ် ၼွၼ်းၵေႃႈ ၵူၼ်းၵေႃႈဢမ်ႇၼွၼ်း ဝႆႉၵေႃႈဢမ်ႇဝႆႉသင် မီးၵေႃႈဢမ်ႇမီးသင် ၼႂ်းႁွင်ႈၼႆႉတင်းႁွင်ႈ။ ႁွင်ႈၼိုင်ႈၼၼ်ႉ မီးၸဝ်ႈသီႇဝလီႇသူႇလဵဝ်ၼႃႇ ယဝ်ႉၵေႃႈ လူႇမွၵ်ႇဢၼ်သိုဝ်ႉမႃးႁေ မၢၵ်ႇမႆႉႁေ မီးတီႈတႂ်ႈတဵၼ်းႁွမ်ႁေၵၼ်ၼၼ်ႉၼႃႇ။ ၼႃႇ။ ဢၼ်ၼႆႉ မိူဝ်ႈႁဝ်းၶႃႈယူႇမိူင်းတႆးဢႃႈ ႁဝ်းၶႃႈတိုၵ်ႉ ၼႃႇ လႅၼ်ႈၵႂႃႇလႅၼ်ႈမႃးလႄႈ မိူဝ်ႈၼၼ်ႉၼေႃႈ တွင်ႇၵျီးတင်းပၢင်လူင်ၵေႃႈ ၸမ်ၸမ်ၵၼ်ၼႃႇ မၼ်းၵေႃႈပဵၼ်လွၼ်ႉၼႆႉ ၵမ်းၼႆႉ ၶတ်းသေႃးဝႆႉႁေ မၼ်းၵႂႃႇတေႃႇၽၢႆႉဢႃႈ ၵႂႃႇတေႃႇၵႂႃႇလွင်းထႅင်ႈ ၵႂႃႇတေႃႇၵႂႃႇလွင်းၼႆႉ လႆႈငိုၼ်းၼမ်ၼႃႇၶႃႈ လႆႈငိုၼ်းၼမ်ၼႃႇ လႆႈၶိုၼ်း လႆႈၶိုၼ်းဢႃႈ လႆႈၶိုၼ်းႁေၵေႃႈ လႆႈၶိုၼ်းမူတ်းႁႃႉ ၸၢၵ်ႈယဵပ်ႉၶူဝ်းဝႃႈ ဢၼ်တီႈဢဝ်ၵႂႃႇပွင်ႇဝႆႉၼႃႇ ဢဝ်ၵႂႃႇပွင်ႇ ၵႂႃႇယိမ်ငိုၼ်းပိူၼ်ႈမႃးႁေၸိူဝ်းၼၼ်ႉ မၼ်းၵႂႃႇၶိုၼ်းဢဝ်ငိုၼ်းထုတ်ႈမႃးၶိုၼ်း ၶူဝ်းၼႂ်းႁိူၼ်းၼႆႉ တဵမ်ပိၵ်ႉၶိုၼ်းၼႃႇ ၸၢၵ်ႈယဵပ်ႉၶူဝ်းၸိူဝ်းၼႆႉ ၶိုၼ်းတဵမ်မူတ်းဢႃႈ ၼႃႇ လႆႈမႃးၶိုၼ်းဢႃႈ မၼ်းသမ်ႉပႆႇမီးငိုၼ်းၵွၼ်ႇ ပေႃးမၼ်းမီးငိုၼ်းဢႃႈၼႆ ပေႃႈၵေႃႈဝႃႈ ဢိူဝ်ႈ ၵမ်းၼႆႉ ၼႃႈႁိူၼ်းၶိူဝ်းၵေႃႈ ႁႂ်ႈၶိုၼ်းလီၶိုၼ်း မိူဝ်းႁွင်ႉလုၵ်ႈယိင်းမႃးၶိုၼ်းႁေ မိူဝ်းႁွင်ႉမႃးၶိုၼ်း ၼႃႇ မၼ်းၵေႃႈဝႃႈ ဢေႃႈၶႃႈ ၶႃႈတေမိူဝ်းပၢင်လူင်မႃးၼႆၼႃႇ။ ပေႃႈၼႆႉ ပႂ်ႉတွင်ႇၵျီး လုၵ်ႈၶူၺ်ၼႆႉ မႃးပၢင်လူင်မႃးႁွင်ႉ လႆႈၶိုၼ်းမႃးၵူႈမဵဝ်းဢႃႈ ၸၢၵ်ႈယဵပ်ႉၶူဝ်းၵေႃႈလႆႈ ငိုၼ်းၵေႃႈ ဢၼ်သုမ်းၵႂႃႇၵေႃႈလႆႈၶိုၼ်းမႃးမူတ်းဢႃႈ ဢၼ်လူဝ်ႇတႅၼ်းၼီႈပိူၼ်ႈၵေႃႈ တႅၼ်းမူတ်း ဢမ်ႇမီးၼီႈဢႃႈ တေႃႈလဵဝ်ၼႆႉၼႃႇ။ ၵမ်းၼႆႉ မေးမၼ်းၼႆႉ ဢမ်ႇယုမ်ႇ မေးမၼ်းၼႆႉ ဢမ်ႇယုမ်ႇ မၼ်းႁဵတ်းၵႂႃႇလႆႈငိုၼ်းၵႂႃႇလႆႈ ပေႃးမႃးဝႆးပဵၼ်ၼႆၼႃႇ။ မေးမၼ်းဢမ်ႇယုမ်ႇ မေးၵေႃႈဢမ်ႇမိူဝ်း မၼ်းၵေႃႈမိူဝ်းၶိုၼ်းၵေႃႉလဵဝ် မၼ်းၶိုၼ်းမိူဝ်းလၢတ်ႈပေႃႈဝႃႈ ၶႃႈမိူဝ်းႁွင်ႉမႃး ႁႅင်းမႃးလႃႈ မၼ်းဢမ်ႇယုမ်ႇၶႃႈဝႃႈ မၼ်းဝႃႈ မၼ်းထၢင်ႇၶႃႈမိူဝ်းလႅၼ်မၼ်းဢိူဝ်ႈၼေႃႈ ၼႃႇ မၼ်းထၢင်ႇၶႃႈမိူဝ်းလႅၼ်မၼ်းဢိူဝ်ႈ မၼ်းဢမ်ႇယုမ်ႇၶႃႈၼႃႇ။ ၵမ်းၼႆႉ ပေႃႈၶဝ်ၼႆႉၼႃႇ ပေႃႈၶဝ်ၼႆႉ ၸင်ႇတႅမ်ႈလိၵ်ႈႁေဝႃႈ မႃးၶိုၼ်းၼႆႉ ပေႃႈမီးတီႈႁိူၼ်းၼႆႉ ၸၢၵ်ႈယဵပ်ႉၶူဝ်းၼႆႉ ပေႃႈႁၼ်ၵပ်းတႃယဝ်ႉ လႆႈမႃးၶိုၼ်းၵူႈဢၼ်ဢႃႈၼႃႇ။ ငိုၼ်းၵေႃႈမီးယူႇၼႂ်းႁိူၼ်းၼႆႉ မၼ်းၵေႃႈလႆႈမႃး လႆႈမႃးၵူႈဝၼ်းဢႃႈ။ ၸၢၵ်ႈယဵပ်ႉၶူဝ်းၶွင်ၶဝ်ၵေႃႈ လႆႈမႃးၶိုၼ်းဢႃႈ။ မႃးၶိုၼ်းၼႆႉ မႃးယူႇႁိူၼ်းၵၼ်ၼႆႉၶိုၼ်းၼႆႉ ႁႂ်ႈၶိုၼ်းပဵၼ်ႁိူၼ်းပဵၼ်ယေးၶိုၼ်းၼႆႉ ယုမ်ႇပေႃႈလႃႈၼႆႉ တႅမ်ႈလိၵ်ႈႁေ ပၼ်မႃးၸွမ်းၵႃးတီႈတွင်ႇၵျီး လုၵ်ႉမႃးထိုင်ပၢင်လူင်။ ပေႃးလုၵ်ႈယိင်းလႆႈႁၼ်လိၵ်ႈပေႃႈၼႆႉၵေႃႈ ၸင်ႇၵွႆႈမိူဝ်းၵႂႃႇၶိုၼ်း။ ပေႃးမိူဝ်းတူၺ်းၵေႃႈ ဢိူဝ်ႈ ၸႂ်ႈတႄႉ လႆႈၶိုၼ်းမူတ်းဢႃႈ။ ၵမ်းၼႆႉၸမ်ႉ ပေႃႈၼႆႉ ႁၵ်ႉၽြႃးၼႃႇ ဢမ်ႇယွမ်းမႃး ဢမ်ႇယွမ်းၽၢတ်ႇၽြႃး။ မိူဝ်ႈတၢင်းဢမ်ႇပၼ်ၽႂ်ႁၼ်ၵွၼ်ႇၼႃႇ ၽြႃးၼႆႉ ၽြႃးလီၼႃႇ။ ၵမ်းၼႆႉၸမ်ႉ ပေႃႈၼႆႉ တေမႃးပၢင်လူင်ဢႃႈ။ ပေႃႈဝႃႈ ၵမ်းၼႆႉ ၶိူဝ်းမီးငိုၼ်းယဝ်ႉ ႁၵ်ႉၵၼ်လီလီ ယဵပ်ႉၶူဝ်းႁေ လဵင်ႉလုၵ်ႈလဵင်ႉလၢင်း ယူႇၸွမ်းၵၼ်လီလီၼႃႇ ပေႃႈတေမိူဝ်းၼႆႉ။ ပေႃးဝႃႈ ပေႃႈတေမိူဝ်းၼႆၼႆႉ ဢၼ်လုၵ်ႈၶူၺ်ၼႆႉ မၼ်းႁူႉဝႃႈ ၽြႃးလီၼႆႉ မႃးၸွႆႈမၼ်းဢႃႈ။ ဢိူဝ်ႈ ပေႃးႁဝ်းမိူဝ်းၼႆႉ ၽြႃးၼႆႉ ယႃႇပေဢဝ်မိူဝ်း ၽြႃးၼႆႉ ယႃႇပေဢဝ်မိူဝ်းၶႃႈ။ ပေႃးႁဝ်းၶႂ်ႈလႆႈ 1 လိူၼ်ၼႆႉ ငိုၼ်းၸၢႆႇ ပေႃးႁဝ်းၼႆႉ 10,000 ၵေႃႈယဝ်ႉ 5,000 ၵေႃႈယဝ်ႉ 10,000 ၵေႃႈယဝ်ႉ မိူဝ်ႈၵူႈပွၵ်ႈၼႆႉ 5,000 10,000 ၼႆႉ ဢူဝ်း တၢၼ်ႇၼႃႇ ဢိူဝ်ႈ ၼႃႇ မိူဝ်ႈႁဝ်းၵေႃႈလဵၵ်ႉၼႃႇ ပေႃးၶႂ်ႈလႆႈပဵၼ်လိူၼ်မိုၼ်ႇၵေႃႈယဝ်ႉ ၶႃႈတေပၼ် ဢိူဝ်ႈ ၼႆဝႃႈ ၶႃႈတေႁႃပၼ် ၽြႃးၼႆႉဝႆႉၵႃႈၼႆႉဢႃႈ ၽြႃးၼႆႉဝႆႉၵႃႈၼႆႉဢႃႈ ၼႆႉ ပၼ်ဢဝ်မႃး ၵႃႈၼႆႉ ၵေႃႈဝႃႈ ပေႃႈလႄႈလုၵ်ႈ ၼႃႇ တူၺ်းထိုင်ၼႃႈလၢၼ် တူၺ်းထိုင်ၼႃႈလုၵ်ႈယိင်း ၼႃႇ လုၵ်ႈၶူၺ်ၵေႃႈသမ်ႉ ဝႃႇသၼႃႇၸိူင်ႉၼႆၼေႃႈ ၸၢင်ႈႁႂ်ႈႁိုဝ် ၵေႃႈ ဢိူဝ်ႈ ပေႃးၸိူင်ႉၼၼ်ၵေႃႈ လုမ်းလႃးလီလီၼႃႇ ၼႂ်းႁွင်ႈၼႆႉ ယႃႇပေပၼ်ၽႂ်ၶဝ်ႈၼႃႇ ၶတ်းသေႃးဝႆႉတႃႇသေႇၼႃႇ ပေႃးတႆႈတဵၼ်းႁွမ်ယဝ်ႉ ပေႃးတဵၼ်းႁွမ်လပ်းယဝ်ႉၵေႃႈ ၶိုၼ်းၶတ်းသေႃးဝႆႉၼႃႇ ပေႃးၵၢင်ၼႂ်ၵေႃႈ တၢင်ႇသွမ်းတေႃႇႁေ လူႇၼမ်ႉႁေၼႃႇ ႁႂ်ႈၼႆ သင်ႇဝႆႉလုၵ်ႈၶူၺ်ႁေ မၼ်းၵေႃႈ လႆႈငိုၼ်းတၢၼ်ႇတၢၼ်ႇယႃႇယႃႇၵေႃႈ လုၵ်ႈၶူၺ်ပၼ် မႃးၶိုၼ်းပၢင်လူင်ၼႃႇ မႃးယူႇၶိုၼ်းပၢင်လူင်။ ဢၼ်ၼႆႉ ႁဝ်းၶႃႈၵူၼ်းပွၵ်ႉလဵဝ်ၵၼ် လႆႈႁၼ် ႁၼ်မိူဝ်ႈၶႃႈၼႃႇ မိူဝ်ႈယူႇမိူင်းႁဝ်း ၼႆႉဝႃႈ ၸဝ်ႈသီႇဝလီႇ ၶီႇၵႃႇလူၼ်ႇၼႆႉၼႃႇ ၶႃႈဢမ်ႇၼႄႉၼမ်းသူၸဝ်ႈၵႂႃႇလွင်းၵိၼ်ၼႃႇ ၶႃႈဢမ်ႇလႆႈၼႄႉၼမ်းၼႃႇ ၼႃႇ ၶႃႈဢမ်ႇလႆႈၼႄႉၼမ်း တႄႇဝႃႈ ၶႃႈလၢတ်ႈၼႄတူဝ်ထူပ်းၶႃႈ။ ပေႃးဝႃႈ သီႇဝလီႇ ၶီႇၵႃႇလူၼ်ႇၼႆႉ ဢလူဝ်းလူဝ်း ၼႆႉတႄႉ ၶႃႈဢွၵ်ႇလၢႆးၵၢၼ်သွင်သၢမ်ပွၵ်ႈၵေႃႈ လွင်ႈၼႆႉၼႃႇ ၶႃႈႁၼ်ဢိူဝ်ႈ ႁၼ်ဢၵျူင်း ႁၼ်ၵေႃႉၼႆႉၼႃႇ ဢမ်ႇၸႂ်ႈတူဝ်ၶႃႈၼႃႇ ပဵၼ်ၶႃႈႁၼ်ၵူၺ်း။ ဢေႃႈၶႃႈ ဢေႃႈ မႂ်ႇသုင်ၶႃႈ။ ဢေႃႈ။ 10,300 ၵႃႈႁိုဝ်။ ၵျႃႇတေႇ 19၊ ယႃႇႁူႉ 12၊ 31၊ သၵ်ႉၵျႃႇ 21၊ 52။ ၵျႃႇတေႇ 19၊ ယႃႇႁူႉ 12၊ သၵ်ႉၵျႃႇ 21။ ယူႇတီႈၵဝ်ႇၼၼ်ႉၼႃႇလႄႈ ယွၼ်ႉဢဝ် ပေႃးဝႃႈ ပေႃးၸႂ်ဢမ်ႇၶႂ်ႈယူႇၵေႃႈ ၵႂႃႇလႄႇႁေၵမ်းၶႃႈ ယႃႇပေဢွၵ်ႇၵၢၼ် ၵႂႃႇလႄႇထလေးႁေ ၵႂႃႇလႄႇတီႈလႂ်ၵေႃႈလႆႈ ႁႂ်ႈၵႂႃႇႁႂ်ႈ 7 ဝၼ်း ၼင်ႇၵႆမႃးၶိုၼ်းၼႆႉ။ မၼ်းမၼ်ႈၶူင်းဢႃႈ ပေႃးၵႂႃႇယူႇၼႆႉ မၼ်းၶူင်း မၼ်းဢမ်ႇလႆႈယူႇႁိုင်ၶႃႈၼႃႈ။ ပေႃးဝႃႈၶႂ်ႈၶၢႆႉတီႈမႂ်ႇၼႆ ၼႂ်းသွၵ်ႉၵျႃႇ 21 တင်းၼူၺ်ႇ 6 ပီ ၵမ်းၶႃႈၼႃႈ 53 သိတ်းငၢႆးလီသႄႇ သိတ်းၶႅဝ်လီသႄႇ သိတ်း 50၊ 49၊ 50 ၵတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၼႃႈ ၼိုင်ႈ သွင် သၢမ် သီႇ ႁႃႈ 52၊ 53၊ 54။ ပေႃးၶၢႆႉတီႈမႂ်ႇၼႆႉ 54 ဢႃႈ၊ ပေႃးၵႂႃႇ 54 တႄႉ ၵႂႃႇယူႇၸေႇယူႇမေးဢႃႈ မၼ်ႈၶူင်းဢႃႈ မၼ်းၵိုမ်းဢႃႈ။ ယူႇထႅင်ႈ 4 ပီ ယူႇၵႃႈၼႆႉ။ ပေႃးတေႃႈလဵဝ်ၼႆႉ ၸူဝ်ႈၼႆႉ မၼ်းပႆႇလီၶၢႆႉ ၸူဝ်ႈၼႆႉ။ ၸူဝ်ႈတူဝ်ၼႆႉၼႆႉ တေယူႇမၼ်းၵိုမ်းၵိုမ်း မိူၼ် ပွင်လႆႈတေလူႉၼႆ လူႉငႃႈတီႈၼႆႈ ၸူဝ်ႈတူဝ်ၼႆႉ မၼ်းမီးတေႃႇထိုင် 52 ပုၼ်ႉၼႃႇ ၸူဝ်ႈၼႆႉ။ ပေႃး 53 မၼ်းၸူဝ်ႈၵျွၵ်ႉ၊ ပေႃး 54 ၵႂႃႇတၢင်းၼႃႈတႄႉ ၵျႃႉလိူဝ်ၵဝ်ႇဢိူဝ်ႈ၊ မၢၵ်ႈမီးလိူဝ်ၵဝ်ႇဢိူဝ်ႈ၊ ပဵၼ်သထေးလူင်ဢိူဝ်ႈ။ ဢမ်ႇပဵၼ်သင်။ ဢေႃႈ ဢေႃႈ။ ဢဝ်ပဵၼ်ၶိူဝ်းလဵဝ်ၵၼ်ၵူၺ်းႁႃႉ။ ပေႃးၶိူဝ်းလဵဝ်ၵၼ်လႆႈ ပေႃးပဵၼ် ၶဝ်ပဵၼ်တၵုၼ်လဵဝ်ၵၼ်လႆႈ။ ၼႂ်းၵျူဝ်ႇတႄႉ ဢမ်ႇလူဝ်ႇၶၢႆႉ၊ ၼႂ်းၵျူဝ်ႇၼႆႉတႄႉ ဢမ်ႇလူဝ်ႇၶၢႆႉ။ ပေႃးၶၢႆႉၼႆ ၵႂႃႇတၢင်းၼႃႈၼႆႉ မၼ်းၶူင်းၼႃႇ။ မၼ်းၶူင်း လႆႈယူႇလႆႈ 2 လိူၼ် 3 လိူၼ် လၢႆလိူၼ်ႁူဝ် ၵိူတ်ႇပၼ်ႁႃၵေႃႈ တၢင်းၼႃႈၵေႃႈ ၵႂႃႇဢမ်ႇလႆႈ တၢင်းလင်ၵေႃႈ မႃးၶိုၼ်းလႆႈၼႆ။ ယူႇတီႈၼႆႈ ယူႇတီႈၼႆႈ ယူႇတေႃႇ ယူႇသိုပ်ႇ ယူႇၵႂႃႇတေႃႇထိုင် 54 လႄႈ။ ပေႃးၶႂ်ႈၶၢႆႉ ပေႃး 54 ၸင်ႇၵွႆႈၶၢႆႉ။ ၵႂႃႇသိုဝ်ႉမွၵ်ႇမူဝ် 19 လူင် ၵႂႃႇလဵပ်ႈၵွင်းမူးသၢမ်ႁွပ်ႈ ယဝ်ႉၵေႃႈ ဢဝ်မွၵ်ႇမူဝ် 19 လူင်ၼၼ်ႉ လူႇသႂ်ႇတီႈၵွင်းမူးၼၼ်ႉၼႃႇ။ ပေႃးဝႃႈ ပုၼ်ႇသူႇမၼ်းဢမ်ႇပေႃး ၵုသူဝ်ႇဢမ်ႇပေႃး ၵုသူဝ်ႇမၼ်းဢမ်ႇပဵင်းပေႃး မၼ်းတွင်ႈမီးပုၼ်ႇၼႃႇ။ ဢၼ်ၵပ်းၵၢႆႇလူၺ်ႈၵၢၼ်တီႈသူတတ်း ပေႃးၸိူင်ႉၼႆ ၵၢၼ်တီႈလိၼ်တီႈသင်ၼႆႉ တွင်ႈပဵၼ်ၵူၼ်းမီးပုၼ်ႇပႃႇရမီႇၼႃႇ။ ၼၼ်ႉၼႃႇ ဢဝ်မွၵ်ႇမူဝ် 19 ၼႃႇ မွၵ်ႇမူဝ် 19 လူင်။ ၶႃႈ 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 ၶွပ်ႈၶုၼ်းၶႃႈ ၶႃႈ မႂ်ႇသုင်ၶႃႈ ၶႃႈ။ လွင်ႈၵႃႇထႃႇၸဝ်ႈသီႇဝလီႇၼႆႉ ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၶတ်းၸႂ်လွတ်ႈၼႃႇ လွတ်ႈဢဝ်လီတႄႉတႄႉၼႃႇ။ ယဝ်ႉၵေႃႈ ပေႃးၽႂ်မီး ၵႃႇထႃႇသီႇဝလီႇၵေႃႈလွတ်ႈ မီးၸဝ်ႈသီႇဝလီႇၵေႃႈ ၵူပ်းၵၢႆႇၸပ်းတူဝ်။ ယဝ်ႉၵေႃႈ ၸဝ်ႈသီႇဝလီႇၼႆႉ ၸိူင်ႉႁိုဝ်ၵေႃႈ တိုၼ်းလီၼႃႇ။ ပေႃးဝႃႈႁၼ်တီႈႁဝ်းၶႃႈ ယၢမ်ႈႁၼ်တူဝ်ထူပ်းတႄႉ ၸဝ်ႈသီႇဝလီႇၶီႇၵႃလူၼ်ႇ ၸဝ်ႈသီႇဝလီႇၶီႇၸၢင်ႉ ၶီႇမႃႉ ၶီႇပႄႉ ၶီႇတူဝ်း ၼႃႇ ႁဝ်းၶႃႈႁၼ်ၼႆႉၼႃႇ ဢၼ်မီးၸိူင်ႉၼႆၶႃႈ။ ၶႃႈ ၸူမ်းမႃးၶႃႈၼႃႇ ၶွပ်ႈၶုၼ်းၶႃႈ။ ၵမ်းၼႆႉ တေတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၵွၼ်ႇ။ 0968249699 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0619317996 ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇၶႃႈၼႃႇ။ 0824099244 ဢၼ်ၼႆႉႁႃမႂ်ႇၶႃႈ။ ႁႄႇလူဝ်ႇၶႃႈ။ ဢေႃႈ ႁႄႇလူဝ်ႇ။ ၽုၺ်ႇသဵင်တွင်ႇလႆႈၼႆႉ ပေႃးသႃႇထႆႇတေႃႇသူတ်းဢိူဝ်ႈ။ ပေႃးသႃႇထႆႇတေႃႇသူတ်း တေႃႈလဵဝ် ပေႃးၽုၺ်ႇသဵင်ပၼ်ပီႈၼွင်ႉယိၼ်းတွင်ႇလႆႈ။ ပေႃးဢမ်ႇၼၼ်ၵေႃႈ တွင်ႈၵႆႉတူၺ်းလႄႈၼႃႇ။ တွင်ႈၵႆႉတူၺ်း။ ဢေႃႈ တူၺ်းလႆႈႁႃႉ၊ တူၺ်းတေႃႈလဵဝ်ၼႆႉႁႃႉ။ 1344 ၼေႃႈ။ ပဵၼ် လႅၵ်ႈမၢႆၽူင်းၼႃႇ၊ မၢႆၽူင်းၼႆႉ ဢမ်ႇလီၵူၺ်း။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၸၼေႇ 10 ပီ ၵျႃႇတေႇ 19 29 ယႃႇႁူး 12 41 သွၵ်ႉၵျႃႇ 21 62 လီယူႇၶႃႈ လီယူႇၶႃႈ။ မၼ်း ဢၼ်ပေႃးၸိူင်ႉၼၼ်ၵေႃႈ မႃးတီႈၵဵင်းမႆႇ တွင်ႈယၢမ်ႈမႃး။ မႃးသိုဝ်ႉလိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉၼႃႇ။ လိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉ ၼိုင်ႈပပ်ႉ 100 ယဝ်ႉၵေႃႈ တႅမ်ႈၸိုဝ်ႈသႂ်ႇတင်း 10 ပပ်ႉႁေ ဢဝ်မိူဝ်းၵူဝ်းၵႆႇဝႆႉတီႈႁိူၼ်းၼႃႇ။ ၼိုင်ႈပပ်ႉ 100 ပေႃး 10 ပပ်ႉၵေႃႈ ပဵၼ် 1000။ ႁဵတ်းၼၼ်ၼႃႇ ႁဵတ်းၸိူင်ႉပေႃႈသြႃႇဝႃႈၼၼ်ႉၼႃႇ မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင် 10 ပပ်ႉ ႁႄႉၵေႃႈ တႅမ်ႈၸိုဝ်ႈသႂ်ႇ ပေႃးတႅမ်ႈၸိုဝ်ႈသႂ်ႇ ဢဝ်မိူဝ်းၵူၵ်းၵႆႇဝႆႉၼႂ်းၶဵင်ႇၽြႃးၼႃႇ။ ပေႃးတၼ်းမႃးဢဝ်ၵူၺ်းၵေႃႈလႆႈ ပေႃးဢမ်ႇတၼ်းၵေႃႈ သူင်ႇၼႂ်းလၢႆးမႃး တေသူင်ႇပႆသၼီးပၼ်ၼႃႇ။ တၵ်ႉမႃးတၢင်းလၢႆးၵေႃႈလႆႈ တႅမ်ႈၸိုဝ်ႈပေႃႈသြႃႇၼႃႇ လၢႆးၶိုၼ်ႈၵမ်းလဵဝ်။ ဢေႃႈၶႃႈ ၶွပ်ႈၶုၼ်းၶႃႈ ၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ 0994785886 ဢၼ်ၼႆႉလီဢေႃႈ။ 0824809244 ႁႃမႂ်ႇၶႃႈ။ 09255266359 ဢၼ်ၼႆႉလီဢေႃႈ။ ၸူမ်းယဝ်ႉၶႃႈ ၶွပ်ႈၶုၼ်းၶႃႈ။ 0988754630 ႁႃမႂ်ႇၶႃႈ။ 09255267224 ႁႃမႂ်ႇၶႃႈ။ 0853943244 ဢၼ်ၼႆႉလီဢေႃႈ။ 0966742531 ဢၼ်ၼႆႉ ႁႃမႂ်ႇၶႃႈ။ 0655584624 ဢၼ်ၼႆႉလီဢေႃႈ။ 0998915660 ႁႃမႂ်ႇၶႃႈ ႁႃမႂ်ႇၶႃႈ။ လီၵုတူဝ် ၸဝ်ႈတိၵ ပၢင်လူင် လီၵုတူဝ် ၵူၺ်းၵႃႈ တီႈ 60 ၼၼ်ႉၼႃႇ ပၢႆပဵၼ်သုၼ်ၶႃႈ။ ပေႃးပၢႆပဵၼ်သုၼ်ၼႆ ဢမ်ႇလီၶႃႈ ဢမ်ႇလီ ႁႃမႂ်ႇၶႃႈၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 0637399789 ဢၼ်ၼႆႉလီဢေႃႈ လီဢေႃႈၶႃႈ ၸႂ်ႈလႄႈၶႃႈ။ 0658397029 ဢၼ်ၼႆႉ ႁႃမႂ်ႇၶႃႈ။ 0823357731 ႁႃမႂ်ႇၶႃႈ။ 0634695298 လီၶႃႈ ၸႂ်ႈလႄႈၶႃႈ။ ၸူမ်းၶႃႈ ပေႃႈၸႃႉ မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 0994785886 ဢၼ်ၼႆႉလီဢေႃႈ လီတႄႉတႄႉၶႃႈ။ 0853943244 လႄႈၶႃႈ ၸႂ်ႈလႄႈ လီဢေႃႈ။ 0623592729 ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0655584624 ဢၼ်ၼႆႉလီဢေႃႈ လီတႄႉတႄႉၶႃႈ ၶႅမ်ႉမႃးၶႃႈ။ မႂ်ႇသုင်ၶႃႈ။ 0623592729 ၼႃႇ ႁႃမႂ်ႇၶႃႈ။ 0913051033 ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇ ႁႂ်ႈသုၼ်မၼ်းမီးတူဝ်လဵဝ်ၼႃႇ၊ ၵႂႃႇသိုဝ်ႉမႂ်ႇ ႁႂ်ႈသုၼ်မၼ်းမီးတူဝ်လဵဝ်။ 0993865846 ဢၼ်ၼႆႉ ၸႂ်ႈလႄႈၶႃႈ လီဢေႃႈ။ 091-553-2032 ႁႃမႂ်ႇၶႃႈ။ 081-023-2892 ၼႃႈ။ ႁႃမႂ်ႇၶႃႈ။ 063-473-9656 ႁႃမႂ်ႇၶႃႈ။ 099-484-2848 ၸႂ်ႉလႆႈယဝ်ႉၶႃႈ။ 097-5327-7695 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ ဢေႃႈ ပေႃးၵႂႃႇသိုဝ်ႉမႂ်ႇၼႆ ယႃႇႁႂ်ႈပႃး ၼႃႈ၊ ယႃႇႁႂ်ႈပႃး 12၊ 13၊ 18 ယႃႇပေဢဝ် ၼႃႈ၊ ယႃႇပေဢဝ်လႃးလႃး။ 27၊ 37၊ 67 ယႃႇပေဢဝ်ၼႃႈ၊ ယႃႇပေဢဝ်လႃးလႃးၼႃႈ။ လူဝ်ႇလႆႈဝႄႈၼႆႉ မီးယူႇႁူၵ်းဢၼ်ၼႆႉလႄႈ၊ မီးႁူၵ်းဢၼ်ၼႆႉလႄႈ လူဝ်ႇလႆႈဝႄႈ။ တင်းမူတ်းမီးႁူၵ်းဢၼ် ၼႂ်းတူဝ်ၼပ်ႉ လႄႈ သုၼ်ႁႂ်ႈမီးတူဝ်လဵဝ်ၼႃႈ။ ပေႃးၵႂႃႇသိုဝ်ႉမႂ်ႇၼႆ 12၊ 13၊ 18၊ 12 ၼႆႉ ပိူၼ်ႈႁၵ်ႉ၊ 13 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ၊ 18 ပိူၼ်ႈဢမ်ႇသိုဝ်ႈဢမ်ႇယူဝ်း ၺႃးပႅတ်ႉၺႃးလႅၼ်တေႃႇၵၼ်၊ 27 ၽၢၼ်ငိုၼ်း၊ 37 မီးၽေး ၽေးၵိုင်ႉၵၢင်ႉၼႃႈ၊ 37 ၼႆႉမီးၽေး၊ 76၊ 67 ၼႆႉ မူၺ်ႉလူင်၊ ဢမ်ႇပႆႇတၼ်းတၢႆၵေႃႈတၢႆ၊ ပႆႇတၼ်းလူႉၵေႃႈလူႉ၊ ပႆႇတၼ်းသုမ်းၵေႃႈသုမ်း၊ ပႆႇတၼ်းၺႃးၽေးၵေႃႈၺႃးၽေး၊ ၽၢတ်ႇၵၼ် ယၢၼ်ၵၼ် လူႉလႅဝ် လွင်ႈပၼ်ႁႃၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉဢၼ်ဝႃႈႁူၵ်းဢၼ်ၼႆႉ ဝႄႈႁဵၼ်းၼႃႇ၊ 12၊ 13၊ 18၊ 27၊ 37၊ 67 ဢၼ်ၼႆႉ ဝႄႈႁဵၼ်းၼႃႇ၊ ဝႄႈလႆႈလႆႈၼႃႇ၊ ဝႄႈၵႆၵႆ၊ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ၊ ဝႄႈ။ 063-679-2412 ႁႃမႂ်ႇၶႃႈ။ 0911563839 ၸႂ်ႉလႆႈၶႃႈ ၶႅမ်ႉဢႃႉ။ 0948811801 ႁႃမႂ်ႇၶႃႈ။ 062-516-9306 ႁႃမႂ်ႇၶႃႈ။ 061-648-5559 ၶႅမ်ႉဢႃႉၶႃႈ ၸႂ်ႉလႆႈၶႃႈ။ 064-898-0989 ၼႃႇ။ ၼႂ်းၵၢင်မီးသုၼ်ၶႃႈ။ 095-235-5836 ၼႃႇ။ ၶႅမ်ႉဢႃႉၶႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 097-515-95399 ဢၼ်ၼႆႉၶႅမ်ႉၵႄႈ 1551 ယဝ်ႉၵေႃႈ 159 ယဝ်ႉၵေႃႈ 59 ယဝ်ႉၵေႃႈ 95 ယဝ်ႉၵေႃႈ 53၊ 5399 ဢလူဝ်း ၶႅမ်ႉၵႄႈၼႆႉ။ ၵူၼ်းၵေႃႉၼႆႉ လႆႈမၢႆၽူင်းလီတႄႉတႄႉ ၶႅမ်ႉတႄႉတႄႉ။ ယိၼ်းလီၸွမ်းၶႃႈ ယိၼ်းၸူမ်းၸွမ်းၶႃႈ။ လႆႈမၢႆၽူင်းလီၵႄႈ ၵေႃႉၼႆႉ။ 096-230-4905 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0989501119။ ၸႂ်ႉတူၺ်းလႄႈ ၸႂ်ႉတူၺ်း 3 လိူၼ်ၼႃႇ။ ပေႃးဝႃႈ 3 လိူၼ်ၼႆႉ ႁၼ်ဢၵျူဝ်းပေႃးၼႆၵေႃႈ သိုပ်ႇၸႂ်ႉၵႂႃႇ။ ပေႃး 3 လိူၼ်ၼႆႉ ဢမ်ႇႁၼ်ဢၵျူဝ်းၼႆၵေႃႈ ပႅတ်ႈႁႂ်ႈႁႃမႂ်ႇ။ မၼ်းမီးၵူၼ်းတီႈမႃးလၢတ်ႈၼႄသြႃႇၼႆႉဝႃႈ မိူဝ်ႈၵူႈပွၵ်ႈၼႆႉ မၼ်းမီးငိုၼ်း 60,000 ၵူၺ်း။ မိူဝ်ႈၵူႈပွၵ်ႈၼႆႉ မီးငိုၼ်း 60,000 ႁဵတ်းၵၢၼ်တင်းပီတင်းပီ တင်းၽူဝ်တင်းမေး မီးယူႇ 60,000 ၼၼ်ႉၼႃႇ။ မိူဝ်ႈလႂ်ၵေႃႈမီး 60,000 မိူဝ်ႈလႂ်ၵေႃႈမီး 60,000 ယူႇၸိူင်ႉၼၼ်မႃးပဵၼ်လၢႆပီဢႃႉ။ ၵမ်းၼႆႉ မၼ်းၵေႃႈမႃးလၢတ်ႈၼႄသြႃႇဝႃႈ ငိုၼ်းၼႆႉမီးယူႇ 60,000 60,000 တႃႇသေႇ ၶႂ်ႈႁႂ်ႈမီးလၢႆသႅၼ်ၸိူင်ႉပိူၼ်ႈၼႆႉ ၶႂ်ႈမီး 4-5 သႅၼ် 6-7 သႅၼ် ၸိူင်ႉၼႆၼႆႉၼႃႇ လၢတ်ႈၼႄပေႃႈသြႃႇ။ ပေႃႈသြႃႇၵေႃႈဝႃႈ လႅၵ်ႈမၢႆၽူင်းသူၸဝ်ႈတူၺ်းလႄႈၼႃႇ လႅၵ်ႈတူၺ်းလႄႈ သူတေႁၼ်ၵႄႈၼႆႉ။ ယဝ်ႉၵေႃႈ လႅၵ်ႈမၢႆၽူင်းၶႃႈ လႅၵ်ႈတင်းၽူဝ်တင်းမေး လႅၵ်ႈမၢႆၽူင်း။ ပေႃးလႅၵ်ႈမၢႆၽူင်းၼႆၼႆႉ မိူဝ်ႈလဵဝ်ၼႆႉ ၶဝ်မီးငိုၼ်း 700,000 ၶႃႈဢႃႈ။ ငိုၼ်းၼႂ်းပၼ်းၶျီးၶဝ်ၼႆႉ မီး 700,000 ၶႃႈ။ ငိုၼ်း ပိူၼ်ႈႁွင်ႉ ၵႂၢမ်းတႆးပိူၼ်ႈႁွင်ႉ ငိုၼ်းၵဵပ်းၼၼ်ႉၼႃႇ ငိုၼ်းၸုၼၼ်ႉၼႃႇ ငိုၼ်းဢၼ်ၸုလႆႈ ၵဵပ်းလႆႈ ႁွမ်လႆႈ ၸုၵၼ်ဝႆႉၼႆႉ မိူဝ်ႈလဵဝ်ၼႆႉ မီး 700,000 ယဝ်ႉဢႃႈ။ မၼ်းဢမ်ႇၸႂ်ႈဝႃႈ မၢႆၽူင်းပဵၼ်သထေးၼႃႇ၊ မၼ်းဢမ်ႇၸႂ်ႈဝႃႈ မၢႆၽူင်းပဵၼ်သထေး။ မၢႆၽူင်းၼႆႉ ပွင်ႇလီၼႆႉ မၼ်းတေႁဵတ်းႁႂ်ႈၵူၼ်းၵေႃႉၼၼ်ႉ ပဵၼ်ၵူၼ်းၵႆႉ။ ၵႂၢမ်းတႆးၼႆႉ ၵႂၢမ်းဝႃႈၵႆႉ ဢၼ်ဝႃႈၼၼ်ႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၼႃႇ ၶတ်းၸႂ်ႁဵတ်းၵၢၼ် ယဝ်ႉၵေႃႈပဵၼ်ၵူၼ်းၵႆႉ ယဝ်ႉၵေႃႈၸႂ်ပွင်ႇၸႂ်လႅင်း ဝူၼ်ႉလႆႈ ၸဵၼ်းၸႃးလႆႈ ႁဵတ်းၸိူင်ႉႁိုဝ်ႁႂ်ႈလႆႈငိုၼ်းၼမ် မဵဝ်းၸိူင်ႉႁိုဝ်သိုဝ်ႉမႃးယဝ်ႉၶၢႆလႆႈ ၶၢႆၸိူင်ႉႁိုဝ်မျၢတ်ႈၼမ် သိုဝ်ႉၸိူင်ႉႁိုဝ် ပေႃးသိုဝ်ႉမႃး ၼႅတ်ႈသိုဝ်ႉၼႅတ်ႈၶၢႆ သိုဝ်ႉငၢႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၵႆႉႁဵတ်းၵၢၼ် မေႃႁႃငိုၼ်း လၢႆလၢႆတၢင်း လၢႆလၢႆၽၢႆႇ ၼႂ်းၶၢဝ်းယၢမ်းလဵဝ်ၵၼ် ဝူၼ်ႉတႃႇတေမီးငိုၼ်းၶဝ်ႈ ႁႂ်ႈလႆႈမႃးၼႆႉ ဝူၼ်ႉလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇ။ ၸိူင်ႉၼႆ ၶဝ်ပဵၼ်ၵူၼ်းမီးငိုၼ်းမႃး။ ၵွပ်ႈပိူဝ်ႈဝႃႈ ၵူၼ်းတႆးႁဝ်းၼႆႉၵႄႈဝႃႈ ၵူၼ်းတႆးၼႆႉဝႃႈ ၼိုင်ႈၵႆႉၼိုင်ႈမီး ၼႆဢမ်ႇၸႂ်ႈႁႃႉ။ ၼိုင်ႈၵႆႉၼိုင်ႈမီး ၼိုင်ႈမီးၼိုင်ႈၵႆႉ ၼိုင်ႈမီးၼိုင်ႈၵႆႉ။ ပေႃးႁဝ်းၵႂႃႇႁၼ်သထေးၼႆႉ ဢလူဝ်း သထေးၼႆႉ ၵႆႉဝႃႈၵႆႉဢႃႈ။ လုၵ်ႉၸဝ်ႉၵႄႈႁေ ၶိင်ႇၼႆႉ ပိူၼ်ႈတိုၵ်ႉၼွၼ်းယူႇ ၶဝ်ပေႃးလုၵ်ႉဝႆႉ သထေးၸိူင်ႉၼႆဢႃႈ ၼႃႇ။ ႁဵတ်းသင်လႄႈပဵၼ်ၸိူင်ႉၼၼ်။ ပေႃးဝႃႈသထေးၼႆႉ ၶဝ်ၸႂ်ႉၺၢၼ်ႇပိင်ႇၺႃႇ ဢွၵ်းဢေႃၶဝ်ၼႆႉ ဝူၼ်ႉၸဵၼ်းၸႃး ၵူႈလွင်ႈၵူႈမဵဝ်း ၼႃႈၵၢၼ်ၽၢႆႇလႆႈငိုၼ်း ၼႃႈၵၢၼ်ၽၢႆႇၵႃႉၶၢႆ ၼႃႈၵၢၼ်ၽၢႆႇပူၵ်းပွင်တူဝ်ၵဝ်ႇ ႁႅင်းငိုၼ်းၸဝ်ႈၵဝ်ႇ ဢလၢင်းၸဝ်ႈၵဝ်ႇ သိုဝ်ႉမႃး ဢလၢင်းၵႃႈႁိုဝ် ပေႃးၶၢႆတေမီးဢမျၢတ်ႈၵႃႈႁိုဝ် လူဝ်ႇၼႅတ်ႈၶၢႆၸိူင်ႉႁိုဝ် ပိူၼ်ႈလူဝ်ႇၸႂ်ႉတူဝ်လဵဝ်ၼႆႉ ဢၼ်လႂ်လူဝ်ႇၶၢႆဢွၼ်တၢင်း ဢၼ်လႂ်ၵဵပ်းဝႆႉလႆႈႁိုင်ၼႆ သထေးၼႆႉ ၶဝ်ၸႂ်ႉဢွၵ်းဢေႃပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ ၺၢၼ်ႇပိင်ႇၺႃႇ ၶဝ်ၸႂ်ႉၸိူင်ႉၼႆၼႆႉ ၶဝ်ၼွၼ်းဢမ်ႇလပ်းလူး။ ၼွၼ်းဢိတ်းၼိုင်ႈၵေႃႈ ၶဝ်လုၵ်ႉၸဝ်ႉဢဝ်ၼႃႇ လုၵ်ႉၸဝ်ႉၼႃႇ သထေးၼႆႉၼႃႇ။ ႁဵတ်းသင်လႄႈ သထေးပႆၵႆႉလႃႇ ၵွပ်ႈပိူဝ်ႈဝႃႈ ၵူၼ်းဢၼ်ၼွၼ်းလႆႈၼၼ်ႉ ၶဝ်ဢမ်ႇဝူၼ်ႉသင်ၼႃႇ ၼႃႇ။ ပေႃးဢမ်ႇဝူၼ်ႉ ပေႃးဢမ်ႇဝူၼ်ႉၼႃႇ ပေႃးဢမ်ႇဝူၼ်ႉၼႆ ဢွၵ်းဢေႃၼႆႉၵေႃႈ မၼ်းဢမ်ႇႁဵတ်းၵၢၼ်ၼႃႇ။ ပေႃးမၼ်းဢမ်ႇႁဵတ်းၵၢၼ်ၼႆၵေႃႈ မၼ်းတေယၢမ်ႈၵႂႃႇ။ မၼ်းမိူၼ်ၸိူင်ႉၵူၼ်းၼွၼ်းဝၼ်းၼႃႇ ၼိုင်ႈၼွၼ်းၼိုင်ႈလီ ၼိုင်ႈၼွၼ်းၼိုင်ႈလီ။ ၼႃႇလီႇၼႆႉ မၼ်းၵႂႃႇႁင်းမၼ်းဢႃႉ ၵွၵ်းၵႅၵ်ႉ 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 ၵႂႃႇႁင်းမၼ်းဢႃႉ။ ပေႃးသူၼွၼ်း သဵင်ႈၶၢဝ်းယၢမ်း ပေႃးတိုၼ်ႇမႃးၵမ်း ဢူဝ်ႈ လၢႆမူင်းယဝ်ႉၼႆ ၽၢၼ်ႇမႃးပဵၼ် 2 ၸူဝ်ႈမူင်း 3 ၸူဝ်ႈမူင်းဢႃႉ ၸဝ်ႈၵဝ်ႇတိုၵ်ႉၼွၼ်းယူႇတီႈၵဝ်ႇ ၼွၼ်းၼမ် ႁဵတ်းၵၢၼ်ၵႄႇ ဢမ်ႇဝူၼ်ႉၼမ်ၼႃႇ။ ပေႃးၸိူင်ႉၼၼ် ႁဵတ်းလႆႈ ႁဵတ်းတၼ်းပိူၼ်ႈလႃႈ ႁဵတ်းတၼ်းပိူၼ်ႈလႃႈ။ မီးဢွၵ်းဢေႃၵေႃႈ လူဝ်ႇၸႂ်ႉတိၵ်းတိၵ်းဢေႃႈ။ ပေႃးၸႂ်ႉတိၵ်းတိၵ်းၵေႃႈ လႅတ်းတိၵ်းတိၵ်းဢေႃႈ ဢွၵ်းဢေႃၼႆႉ။ မိူၼ်ၼင်ႇ ပိူၼ်ႈၵႂႃႇသွၼ်ၼပ်ႉသွၼ်တွၵ်ႇၼႆႉၼေႃႈ ၵႂႃႇႁူင်းႁဵၼ်းၼႆႉ ပိူၼ်ႈၵႂႃႇသွၼ်ပၢႆးၼပ်ႉ ပၢႆးၼပ်ႉ။ ပေႃးၵႂႃႇႁူင်းႁဵၼ်းၼႆႉ ပိူၼ်ႈသွၼ်ပၢႆးၼပ်ႉၼႃႇ။ လွၼ်ႉမၢင်ၵေႃႉၼႆႉ ဢလူဝ်း လႅတ်းၼႃႇ ၼပ်ႉပၢႆးၼပ်ႉၼႆႉ ၼပ်ႉလႅတ်းၼႃႇ။ ပေႃးၶူးတႅမ်ႈတီႈပႅၼ်ႇပုၼ်ႉၼၼ်ႉယဝ်ႉ မၼ်းၵေႃႈၵူးယဝ်ႉ မၼ်းၵေႃႈတွၵ်ႇယဝ်ႉၼႃႇ ၽပ်ႉၽိပ်ႉ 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 ၵႂႃႇၼႆဝႆႉၼႃႇ။ ၵေႃႈဝၢင်းၸႂ်ႉ ဢွၵ်းဢေႃမၼ်း ၵူႈဝၼ်းၵူႈဝၼ်းၼႃႇ လႅတ်းၼႃႇ။ လုၵ်ႈဢွၼ်ႇမၢင်ၵေႃႉၼႆႉသမ်ႉ ဢလူဝ်း ထိူင်းၼႃႇ ထိူင်းဝႃႈထိူင်းဢႃႉ ပၢႆးၼပ်ႉၼႆႉ ပိူၼ်ႈပေႃးယဝ်ႉၵၼ်မူတ်းဢႃႉ ပိူၼ်ႈပေႃးၵႂႃႇတၢင်ႇတီႈၶူးမူတ်းဢႃႉ မၼ်းတိုၵ်ႉၵူမ်ႈႁဵတ်းတႅမ်ႈ တိုၵ်ႉတူၵ်းၶိုင်ႈၵူၺ်းၼႃႇ။ ဢွၵ်းဢေႃၵူၼ်းၼႆႉ မၼ်းမိူၼ်ၵၼ် ပေႃးႁဝ်းၸႂ်ႉတိၵ်းတိၵ်းၵေႃႈ လႅတ်းတႄႉ ဢွၵ်းဢေႃၼႆႉၼႃႇ။ 081-453-3872 ႁႃမႂ်ႇၶႃႈ။ 063-309-4588 ႁႃမႂ်ႇၶႃႈ။ 098-998-611569 ဢၼ်ၼႆႉလီဢႃႈ။ 066-012-7702 ႁႃမႂ်ႇၶႃႈ။ 092-647-68221 ႁႃမႂ်ႇၶႃႈ။ 064-767-4764 ႁႃမႂ်ႇၶႃႈ။ 094-468-9493 ၸႂ်ႈလႄႈၶႃႈ။ 095-578-7083 ႁႃမႂ်ႇၶႃႈ။ 063-317-9878 ၼႃႇ ၸႂ်ႉတူၺ်းလႄႈ။ 082-293-7572 ႁႃမႂ်ႇၶႃႈ။ 099-084-0174 ႁႃမႂ်ႇၶႃႈ။ 094-282-10142 ႁႃမႂ်ႇၶႃႈ။ 099-084-0174 ႁႃမႂ်ႇၶႃႈ။ 082-293-7572 ႁႃမႂ်ႇၶႃႈ။ 094-289-36942 ၸႂ်ႈလႄႈၶႃႈ။ 062-697-9268 ၶႅမ်ႉမႃးၶႃႈ ၸႂ်ႈလႄႈၶႃႈ။ 094-002-4353 ႁႃမႂ်ႇၶႃႈ။ 082-464-77782 ၵူၼ်းႁၵ်ႉမီးၶႃႈဢေႃႈ။ ပေႃးဝႃႈမီး 824 ဢၼ်ၼႆႉၵေႃႈ တၢင်းႁၵ်ႉ 2442 ၼႆႉ ပဵၼ်ၵူၼ်းလၵ်းလႅမ် တၢင်းႁၵ်ႉလီ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 8277 ငိုၼ်းၵေႃႈမီးဢႃႈ ငိုၼ်းၵေႃႈမီး တၢင်းႁၵ်ႉၵေႃႈလီၶႃႈ။ 062-076-9869 ႁႃမႂ်ႇၶႃႈ။ 092-649-043443 ႁႃမႂ်ႇၶႃႈ။ 094-494-6771 ႁႃမႂ်ႇၶႃႈ။ လႆႈယဝ်ႉၶႃႈၼေႃႈ ၽႃႇယၢမ်းလႆႈယဝ်ႉၼေႃႈ ၼႃႇ ၶွပ်ႈၸႂ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈၼေႃႈ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ။ ယွၼ်းသူးပေႃႈမႄႈပီႈၼွင်ႉ ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။